မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထၢမ်လႆႈသဵင်ၵမ်းၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸၢင်ႈလႆႈယိၼ်းသဵင်လီယဝ်ႉႁိုဝ်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ယိၼ်းၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ထၢမ်လႆႈသဵင်ၵမ်းၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၵၢင်ၼႂ်ၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 3၊ 7 လိူၼ် 2021 သြႃႇမိူင်းလီ ၵေႃႈတေဢွၵ်ႇလၢႆးၵၢၼ် တူၺ်းပၼ်ပေႃႈမႄႈပီႈၼွင်ႉ တူၺ်းပၼ်မၢႆၽူင်းၸွင်ႇလီ တူၺ်းပၼ်ႁိူၼ်းယေးပဵၼ်ၸိူင်ႉႁိုဝ်ၼႃႇ တူၺ်းၵျူဝ်ႇၸတႃႇ ၵၢမ်ႇၸတႃႇ။ မိူဝ်ႈၼႆႉ ၶေႃႈထီႉၼိုင်ႈ တေဢဝ် လွၼ်ႉမွၼ်းၵႂၢမ်းသၢမ်ၶေႃႈ ဢၼ်ၽူႈမီးတၢင်းႁူႉၶဝ်ၸဝ်ႈလၢတ်ႈဝႃႈ ၶေႃႈၵႂၢမ်းသၢမ်ၶေႃႈ ယႃႇပေလၢတ်ႈလႃး။ ၶေႃႈၵႂၢမ်းသၢမ်ၶေႃႈ ယႃႇပေလၢတ်ႈလႃးလႃး။ ႁဝ်းတေႁဵတ်းၵၢၼ်သင်ၵေႃႈယဝ်ႉ ၶေႃႈၵႂၢမ်းဢၼ်ၸဝ်ႈၵဝ်ႇဝႃႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ယႃႇပေလၢတ်ႈလႃးလႃး။ ၶေႃႈၵႂၢမ်းဢၼ်ပိူၼ်ႈၵႄႈလႆႈယိၼ်းဝႃႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ယႃႇပေလၢတ်ႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈတိုၵ်ႉမီးသၢႆၸႂ်ယူႇ ပေႃးတိုၵ်ႉမီးလူမ်းထူၺ်ႈၸႂ်ယူႇၼႆ ပဵၼ်လႆႈၵူႈမဵဝ်း။ ႁဝ်းလူဝ်ႇႁဵတ်း ႁႂ်ႈပဵၼ်ၵူၺ်း။ ဢၼ်ဝႃႈဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇပႆႇႁဵတ်းလႆႈ ပႆႇပဵၼ်ၵူၺ်း။ ပေႃးႁဝ်းႁဵတ်း မၼ်းၵေႃႈပဵၼ်မႃးလႆႈ။ သင်ဝႃႈ ႁဝ်းဢမ်ႇႁူႉလၢႆးႁဵတ်း ႁဝ်းၵေႃႈလူဝ်ႇႁႃလၢႆးႁဵတ်းမၼ်း။ ပေႃးႁဝ်းၵေႃႉလဵဝ်ႁဵတ်းဢမ်ႇလႆႈ ႁဝ်းၵေႃႈလူဝ်ႇႁူမ်ႈၵၼ်ႁဵတ်း။ ပေႃးႁဝ်းႁူမ်ႈၵၼ်ႁဵတ်း မၼ်းတိုၼ်းႁဵတ်းလႆႈၵူႈမဵဝ်း။ ပေႃးႁဝ်းႁူမ်ႈၵၼ်ႁဵတ်း မၼ်းႁဵတ်းလႆႈၵူႈမဵဝ်း။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ဢမ်ႇပဵၼ်လႆႈ ဢၼ်ၼႆႉၵေႃႈ ဢမ်ႇလီလၢတ်ႈ။ ပဵၼ်လႆႈၵူႈမဵဝ်း။ ဢၼ်ဢမ်ႇပဵၼ် ယွၼ်ႉဝႃႈ ႁဝ်းဢမ်ႇပႆႇႁဵတ်းလႄႈ မၼ်းပႆႇပဵၼ်။ ပေႃးႁဝ်းႁဵတ်း တိုၼ်းပဵၼ်ၵူႈမဵဝ်း။ ၼႂ်းမိူင်းလေႃးၵၼႆႉ ၵူၼ်းၼႆႉ ၵျႃႉလိူဝ်ပိူၼ်ႈဢႃႈ၊ ၵူၼ်းၼႆႉ မျၢတ်ႈလိူဝ်ပိူၼ်ႈဢႃႈ၊ ၵူၼ်းၼႆႉ လၵ်းလႅမ်လိူဝ်ပိူၼ်ႈဢႃႈ၊ ၵူၼ်းၼႆႉ မီးဢေႃး ပိင်ႇၺႃႇ ၺၢၼ်ႇလီလိူဝ်ပိူၼ်ႈ၊ ႁဵတ်းလႆႈၵူႈမဵဝ်း။ ဢၼ်ဝႃႈ ဢမ်ႇႁဵတ်းလႆႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ ဢမ်ႇလီလၢတ်ႈလႃးလႃး။ ၵွပ်ႈပိူဝ်ႈ ႁဝ်းဢမ်ႇပႆႇႁဵတ်းလႄႈ ပႆႇပဵၼ် မၼ်းတိုၼ်းပဵၼ်လႆႈ။ ပေႃးႁဝ်းႁဵတ်းၵေႃႉလဵဝ်ဢမ်ႇပဵၼ် ႁဝ်းၵေႃႈလူဝ်ႇႁူမ်ႈၵၼ်ႁဵတ်း။ ထႅင်ႈၶေႃႈၼိုင်ႈ ဢမ်ႇႁူႉ ယႃႇပေလၢတ်ႈလႃႈလႃႈ၊ ဢမ်ႇလီလၢတ်ႈလႃႈလႃႈ။ ပေႃးႁဝ်းလၢတ်ႈဝႃႈ ဢမ်ႇႁူႉၼႆ ၵွပ်ႈပိူဝ်ႈႁဝ်းဢမ်ႇႁဵၼ်း၊ ၵွပ်ႈပိူဝ်ႈႁဝ်းဢမ်ႇသွၵ်ႈႁႃ၊ ၵွပ်ႈပိူဝ်ႈႁဝ်းဢမ်ႇလႄႇလႃႇ၊ ၵွပ်ႈပိူဝ်ႈႁဝ်းဢမ်ႇလဵပ်ႈႁဵၼ်း လႄႈ ႁဝ်းဢမ်ႇႁူႉ။ ပေႃးႁဝ်းၶႂ်ႈႁူႉလွင်ႈသင် ႁဝ်းလူဝ်ႇၶတ်းၸႂ်လဵပ်ႈႁဵၼ်း၊ လူဝ်ႇၶတ်းၸႂ်လႄႇလႃႇ၊ လူဝ်ႇၶတ်းၸႂ်သွၵ်ႈႁႃ။ ဢၼ်ႁဝ်းၶႂ်ႈႁူႉၼၼ်ႉ မၼ်းၵေႃႈတေႁူႉမႃး။ ပေႃးႁဝ်းႁဵၼ်းႁူႉၵေႃႉလဵဝ် ပႆႇၸၢင်ႈၵေႃႈ ႁႂ်ႈႁႃတႆးၵေႃႉႁူမ်ႈၵၼ်ႁဵၼ်းႁူႉ။ ပေႃးႁူမ်ႈၵၼ် တိုၼ်းပဵၼ်လႆႈၵူႈမဵဝ်း။ ၽိူဝ်ႇတႃႇႁဝ်းဝူၼ်ႉဝႃႈ ၼင်ႈႁႂ်ႈဝူၼ်ႉဝႃႈ ဢမ်ႇပဵၼ်လႆႈ ဢၼ်ဝႃႈၼၼ်ႉ တႃႇႁဝ်းလုၵ်ႉႁႃလၢႆးမၼ်း ဢၼ်ပဵၼ်လႆႈၼၼ်ႉၼႃႇ၊ ဝူၼ်ႉႁႃလၢႆးမၼ်း၊ သွၵ်ႈႁႃလၢႆးမၼ်း၊ လႄႇလႃႇႁႃလၢႆးမၼ်း၊ လဵပ်ႈႁဵၼ်းႁႃလၢႆးမၼ်း မၼ်းၵေႃႈပဵၼ်မႃးလႆႈ၊ မၼ်းၵေႃႈႁူႉလႆႈ။ ထႅင်ႈၶေႃႈၼိုင်ႈ ဢမ်ႇမေႃ၊ ဢၼ်ၼႆႉ ယႃႇပေလၢတ်ႈလႃႈလႃႈ၊ ပိူၼ်ႈလီလၢတ်ႈ ဢမ်ႇမေႃ။ ဢမ်ႇမေႃၼႆႉ မၼ်းမီးမဵဝ်း။ သင်တႃႇႁဝ်းလၢတ်ႈဝႃႈ တေႁဵတ်းႁိုဝ်ႁႂ်ႈမေႃမႃး၊ တေႁႃလၢႆးလႂ်ႁဵတ်းႁႂ်ႈမေႃမႃး၊ တေႁဵတ်းလၢႆးလႂ်ႁႂ်ႈမေႃမႃး၊ တေလဵပ်ႈႁဵၼ်း တေလႄႇလႃႇ တေၶတ်းၸႂ် ႁႂ်ႈမၼ်းမေႃမႃး၊ မၼ်းတိုၼ်းမေႃလႆႈ။ ၵွပ်ႈဝႃႈ ၼႂ်းလေႃးၵႃႉၼႆႉ ၵူၼ်းၼႆႉ မျၢတ်ႈလိူဝ်ပိူၼ်ႈ၊ ၵူၼ်းၼႆႉ မျၢတ်ႈလိူဝ်ပိူၼ်ႈဢႃႈ။ ပိူၼ်ႈဝႃႈ มนุษย์ผู้พิเศษ ပဵၼ်ဢၼ် တူဝ်ဢၼ်မျၢတ်ႈလိူဝ်ပိူၼ်ႈဢႃႈ ၵူၼ်းၼႆႉ။ ၼႂ်းပိုၼ်းတြႃးထမ်ႇမ လုင်းသြႃႇယင်းလႆႈယိၼ်း မုၼ်ၸဝ်ႈၶဝ်ႁေႃးဝႃႈ ၶုၼ်သိၵျႃး ယင်းမႃးဝႆႈၵူၼ်းႁဝ်းၵွၼ်ႇ။ ၶုၼ်သိၵျႃးၼႆႉ မႃးဝႆႈၵူၼ်း။ ၶုၼ်သိၵျႃး ပေႃးမၼ်းဝႆႈမႃးမိူင်းၵူၼ်း ပေႃးယူႇယူႇ မၼ်းၵေႃႈ ၵၢင်ၼႂ်ၵေႃႈ ဝႆႈမႃးမိူင်းၵူၼ်း။ ၵမ်းၼႆႉ တပႄးၶုၼ်သိၵျႃး ၶုၼ်ၽီၸိူဝ်းၼႆႉ ၶုၼ်ၽီတင်းလၢႆ ၸင်ႇထၢမ်ဝႃႈ ၸဝ်ႈႁဝ်းပဵၼ်ထိုင် ၸဝ်ႈၸွမ်ၽီ ၸဝ်ႈပဵၼ်ၶုၼ်သိၵျႃးယဝ်ႉ ၵွပ်ႈသင် ၸဝ်ႈၵႂႃႇဝႆႈၵူၼ်းလႃႇ၊ ၵွပ်ႈသင်လႄႈ ၸဝ်ႈၵႂႃႇဝႆႈၵူၼ်းလႃႇ။ မၼ်းဝႃႈ မၼ်းၸဝ်ႈလၢတ်ႈဝႃႈ ၶုၼ်သိၵျႃးလၢတ်ႈဝႃႈ ၵူၼ်းၼႆႉ ၵျႃႉလိူဝ်ၵဝ်ၶႃႈဢေႃႈ၊ ၵူၼ်းၼႆႉ ၵျႃႉလိူဝ်ၶုၼ်သိၵျႃးဢေႃႈ။ ၵူၼ်းၼႆႉ ႁဵတ်းလႆႈၵူႈမဵဝ်း၊ ၵူၼ်းၼႆႉ ႁဵတ်းလႆႈၵူႈမဵဝ်း၊ လၢတ်ႈလႆႈၵူႈမဵဝ်း၊ ဝူၼ်ႉလႆႈၵူႈမဵဝ်း၊ ႁဵတ်းလႆႈၵူႈမဵဝ်း၊ ပူၵ်းပွင်လႆႈၵူႈမဵဝ်း၊ ႁဵတ်းသၢင်ႈလႆႈၵူႈမဵဝ်း။ ယဝ်ႉၵေႃႈ ၵူၼ်းၼႆႉ ပေႃးဝႃႈ ၶဝ်ၶႂ်ႈမီးသိၼ်မီးထမ်း ၶႂ်ႈမီးသမႃႇထိ၊ ပေႃးၶဝ်ၶႂ်ႈလႆႈမၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ ပေႃးၼႆ ၶဝ်ၵေႃႈႁဵတ်းလႆႈ။ ၶဝ်ယူႇၼႂ်းပြမ်ႇမၸူဝ်ႇတြႃး သီႇပႃး၊ ၶေႃႈတိုဝ်းၵမ်လီ ၶုၼ် 21 ၶေႃႈ၊ ၵူၼ်းၼႆႉ ၶဝ်ႁဵတ်းလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၸဝ်ႈဝႆႈၵူၼ်းဢေႃႈ၊ မၼ်းဝႃႈၸိူင်ႉၼၼ်။ ၶုၼ်သိၵျႃးယင်းဝႆႈၵူၼ်း။ ၵူၼ်းႁဝ်းၶႃႈၼႆႉ ႁဵတ်းလႆႈၵူႈမဵဝ်း၊ ယဝ်ႉၵေႃႈ မေႃၵူႈမဵဝ်း၊ ယဝ်ႉၵေႃႈ ပဵၼ်လႆႈၵူႈမဵဝ်း၊ ယဝ်ႉၵေႃႈ ႁူႉၵူႈမဵဝ်း။ ႁဝ်းလူဝ်ႇလႅၵ်ႈၶေႃႈၵႂၢမ်းႁဝ်းဝႃႈ သင်ဝႃႈပႆႇမီးၼႃႇ၊ သင်ဝႃႈပႆႇမီး ႁဝ်းၵေႃႈလၢတ်ႈၶေႃႈၵႂၢမ်းဝႃႈ တေႁဵတ်းႁိုဝ်ႁႂ်ႈမီးမႃး၊ လူဝ်ႇလၢတ်ႈၶေႃႈၼႆႉ။ ပေႃးႁဝ်းပႆႇႁူႉ ႁဝ်းၵေႃႈလူဝ်ႇလၢတ်ႈၶေႃႈၵႂၢမ်းဝႃႈ တေႁဵတ်းႁိုဝ်ႁႂ်ႈႁူႉမႃး။ ပေႃးႁဝ်းႁဵတ်းပႆႇပဵၼ် ႁဝ်းၵေႃႈလူဝ်ႇလၢတ်ႈၶေႃႈၵႂၢမ်းဝႃႈ တေႁဵတ်းႁိုဝ်ႁႂ်ႈမၼ်းပဵၼ်မႃး။ ႁႃလၢႆးမၼ်း ႁႃလၢႆးမၼ်း၊ ၶတ်းၸႂ်ႁႃလၢႆးမၼ်း၊ သွၵ်ႈႁႃႁဵၼ်းႁူႉ လေႉလႃႇ လဵပ်ႈႁဵၼ်း။ ဢၼ်ႁဝ်းပႆႇႁူႉ ႁဝ်းၵေႃႈတေႁူႉမႃး၊ ဢၼ်ႁဝ်းပႆႇမေႃ ႁဝ်းၵေႃႈတေမေႃမႃး၊ ဢၼ်ႁဝ်းပႆႇမီး ႁဝ်းၵေႃႈတေမီးမႃး။ ပေႃးႁဝ်းၼင်ႈသေလၢတ်ႈဝႃႈ ဢမ်ႇမီး ဢမ်ႇမေႃ ဢမ်ႇပဵၼ်လႆႈၼႆ ပေႃးလၢတ်ႈၸိူင်ႉၼႆၼႆႉ ၽီပႂ်ႉတူဝ် ၽီပႂ်ႉၶိင်းၼႆႉ မၼ်းတေလႆႈယိၼ်း ၶေႃႈၵႂၢမ်းဢၼ်ၵူၼ်းႁဝ်းလၢတ်ႈဝႃႈ ဢမ်ႇႁူႉ ဢမ်ႇမေႃ ဢမ်ႇပဵၼ်လႆႈ။ ပေႃးမၼ်းၵႆႉလႆႈယိၼ်း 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 မၼ်းတေၸပ်းဢၵျၢင်ႉ မၼ်းတေၸပ်းဢၵျၢင်ႉ။ ပေႃးမၼ်းၸပ်းဢၵျၢင်ႉ မၼ်းၵေႃႈတေပဵၼ်တၢင်းယၢမ်ႈ။ ပေႃးပဵၼ်တၢင်းယၢမ်ႈ မၼ်းတေၸပ်းယၢမ်ႈ။ ပေႃးမၼ်းၸပ်းယၢမ်ႈယဝ်ႉၼႆ ၵူၼ်းၵေႃႉၼႆႉ မိူဝ်ႈလႂ်ၵေႃႈ တေလၢတ်ႈၸိူင်ႉၼၼ်ၼႃႇ၊ မိူဝ်ႈလႂ်ၵေႃႈ တေဝူၼ်ႉၸိူင်ႉၼၼ်ၼႃႇ၊ မိူဝ်ႈလႂ်ၵေႃႈ တေဢုပ်ႇၸိူင်ႉၼၼ်ၼႃႇ။ ပေႃးမၼ်းယၢမ်ႈ ပေႃးမၼ်းၸပ်းယၢမ်ႈ ၸပ်းဢၵျၢင်ႉၵႂႃႇယဝ်ႉၼႆ ၽီဢၼ်ပႂ်ႉတူဝ်ပႂ်ႉၶိင်းမၼ်းၵေႃႈ လၢတ်ႈၸိူင်ႉၼၼ်ၼႃႇ ၼႃႇ။ ၽီၵေႃႈလၢတ်ႈၸိူင်ႉၼၼ်၊ ၽီၵေႃႈလၢတ်ႈၸိူင်ႉၼင်ႇမၼ်းလၢတ်ႈၼၼ်ႉ၊ ၵွပ်ႈပိူဝ်ႈမၼ်းလၢတ်ႈၸိူင်ႉၼၼ် ၽီလႆႈယိၼ်းၵူႈဝၼ်း။ ၵမ်းၼႆႉ ၼႂ်းဢွၵ်းဢေႃမၼ်းၵေႃႈ တွင်းဝႆႉၸိူင်ႉၼၼ်ၼႃႇ။ ၼႂ်းဢွၵ်းဢေႃမၼ်းၼႆႉ သဵၼ်ႈဢွၵ်းဢေႃဢၼ်ၶႅမ်ႉၶႅမ်ႉၼႆႉ မၼ်းၵေႃႈတေတွင်းဝႆႉ ဢၼ်ၵူၼ်းၵႆႉလၢတ်ႈဝႃႈ ၶေႃႈၵႂၢမ်း ဢၼ်ၵူၼ်းၵႆႉလၢတ်ႈၼၼ်ႉ ပေႃးလၢတ်ႈၸိူင်ႉႁိုဝ် မၼ်းၵေႃႈတေတွင်းၸိူင်ႉၼၼ်ၼႃႇ။ ၵွၵ်းႁူဝ်ၵူၼ်းၼႆႉ မၼ်းမိူၼ်ၶွမ်ႇပိဝ်ႇတႃႇၼႃႇ၊ ၵွၵ်းႁူဝ်ၵူၼ်းၼႆႉ မိူၼ်ၶွမ်ႇပိဝ်ႇတႃႇ။ ၶွမ်ႇပိဝ်ႇတႃႇၼႆႉ ပေႃးႁဝ်းၽိမ်းလိၵ်ႈ ပေႃးႁဝ်းပေႃႉၶေႃႈမုၼ်းဢဝ်ၼႆ ပေႃးပေႃႉ ႁဝ်းၵေႃႈသဵပ်ႉဝႆႉ၊ ပေႃးပေႃႉၵေႃႈသဵပ်ႉဝႆႉၼႃႇ။ ၼႆႉပဵၼ်ၵဵပ်းၶေႃႈမုၼ်းဝႆႉၼႂ်းၶွမ်ႇပိဝ်ႇတႃႇ။ တႄႇဝႃႈ ပၢႆးဝူၼ်ႉၵူၼ်းႁဝ်းၼႆႉ ပေႃးႁဝ်းဝူၼ်ႉၸိူင်ႉႁိုဝ် ပေႃးႁဝ်းလၢတ်ႈၸိူင်ႉႁိုဝ် ပေႃးႁဝ်းႁဵတ်းၸိူင်ႉႁိုဝ် ပေႃးႁဝ်းလၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ ပေႃးႁဝ်းလၢတ်ႈၶိူဝ်းၶိူဝ်းယႂ်ႇယႂ်ႇ လၢတ်ႈၶိူဝ်းၶိူဝ်းယႂ်ႇယႂ်ႇ လၢတ်ႈယူႇတိၵ်းတိၵ်း လၢတ်ႈယူႇတိၵ်းတိၵ်းၼႆႉ ဢၼ်ႁဝ်းလၢတ်ႈယူႇတိၵ်းတိၵ်း ဢၼ်ႁဝ်းဝူၼ်ႉယူႇတိၵ်းတိၵ်း ဢၼ်ႁဝ်းႁဵတ်းယူႇတိၵ်းတိၵ်း ဢၼ်ႁဝ်းႁဵတ်းသမ်ႉသမ်ႉ ႁဵတ်းၶိူဝ်းယႂ်ႇယႂ်ႇၼၼ်ႉ မၼ်းတေၸပ်းယၢမ်ႈဢႃႈ။ ပေႃးမၼ်းၸပ်းယၢမ်ႈ မၼ်းတေပဵၼ်ဢၵျၢင်ႉၸဝ်ႈၵဝ်ႇ ပဵၼ်တၢင်းယၢမ်ႈၸဝ်ႈၵဝ်ႇႁေလႄႈ သဵၼ်ႈၼႂ်းဢွၵ်းဢေႃၼႆႉၵေႃႈ မၼ်းတေတွင်းဝႆႉၸိူင်ႉၼၼ်ၼႃႇ၊ မၼ်းတေၶိုၼ်းႁဵတ်းၵႂႃႇၸိူင်ႉၼၼ်ၼႃႇ၊ မၼ်းတေၶိုၼ်းႁဵတ်းသမ်ႉသမ်ႉ ႁဵတ်းသမ်ႉသမ်ႉၵႂႃႇၸိူင်ႉၼၼ်။ ပေႃးၸိူင်ႉၼၼ် ပေႃးႁဝ်းပေႃႉၶွမ်ႇပိဝ်ႇတႃႇၼႆႉ ပေႃးႁဝ်းပေႃႉၽိတ်းၼႆႉၼႃႇ ပေႃးႁဝ်းပေႃႉၽိတ်း ႁဝ်းၵေႃႈ လူပ်ႉပႅတ်ႈၵမ်းလဵဝ်ၼႃႇ၊ ႁဝ်းၵေႃႈလူပ်ႉပႅတ်ႈၵမ်းလဵဝ်၊ ယႃႇပေပၼ်မၼ်းယူႇဝႆႉၼႂ်းၶိူင်ႈႁဝ်း၊ မၼ်းတေၼၵ်းၶိူင်ႈႁဝ်းလၢႆလၢႆ။ ပေႃးၼႂ်းၵွၵ်းႁူဝ်ၵူၼ်းၼႆႉၼႃႇ ၼႂ်းၵွၵ်းႁူဝ်ၵူၼ်းၼႆႉ ပေႃးမီးပၢႆးဝူၼ်ႉ ဢၼ်ပဵၼ်ယုၵ်းယၵ်း၊ ပေႃးမီးပၢႆးဝူၼ်ႉဢၼ်ပဵၼ်ယုၵ်းယၵ်း၊ ပေႃးမီးပၢႆးဝူၼ်ႉဢၼ်ဢမ်ႇၶိုၼ်ႈယႂ်ႇ၊ ပေႃးမီးပၢႆးဝူၼ်ႉဢၼ်ၼဝ်ႈ ဢၼ်မဵၼ် ဢၼ်တႅမ်ႇ၊ ပေႃးမီးပၢႆးဝူၼ်ႉၸိူင်ႉၼႆၵေႃႈ ႁႂ်ႈလၢင်ႉပႅတ်ႈၼႃႇ ႁႂ်ႈလၢင်ႉပႅတ်ႈ။ ပေႃးႁဝ်းၵႂႃႇႁူပ်ႉၵူၼ်းၵေႃႉလႂ် ပေႃးႁဝ်းၵႂႃႇႁဵတ်းၵေႃႉၽႂ် မၼ်းသမ်ႉလၢတ်ႈထိုင်ၸိုဝ်ႈပိူၼ်ႈ ၶႃႉၶၢႆၸိုဝ်ႈပိူၼ်ႈ သႄႉၼႄးပိူၼ်ႈ သမ်ႇမုၵ်ႉသုၵ်ႉၶႃႉပိူၼ်ႈ ဝႃႈဢမ်ႇလီပိူၼ်ႈ ၵျၢမ်ႇဢမ်ႇလီပိူၼ်ႈ ၶႃႉၸိုဝ်ႈၶၢႆသဵင်ပိူၼ်ႈ ဝူၼ်ႉဢမ်ႇလီတီႈပိူၼ်ႈ လၢတ်ႈဢမ်ႇလီတီႈပိူၼ်ႈ ၵျၢမ်ႇဢမ်ႇလီတီႈပိူၼ်ႈ။ ၵူၼ်းၵေႃႉၼႆႉ ပေႃးႁဝ်းၵႂႃႇႁူပ်ႉၺႃးၼႆ ယႃႇပေၵႂႃႇႁူပ်ႉ ယႃႇပေၵႂႃႇႁူပ်ႉထႅင်ႈလႃးလႃး၊ ႁႂ်ႈတတ်းၶၢတ်ႇပႅတ်ႈ ၵူၼ်းၸိူဝ်းၼႆႉၼႆႉ။ ယႃႇပေႁဵတ်းၵေႃႉလႃးလႃး၊ ယႃႇပေၵႂႃႇလၢတ်ႈတေႃႇလႃးလႃး၊ ယႃႇပေႁဵတ်းၵေႃႉၸွမ်းမၼ်း၊ ယႃႇပေဢုပ်ႇၸွမ်းမၼ်း၊ ယႃႇပေၵႂႃႇၼင်ႈၸမ်မၼ်း၊ ယႃႇပေၵႂႃႇႁၼ်ၼႃႈမၼ်းထႅင်ႈသေပွၵ်ႈ။ ဢၼ်ၼႆႉပိူၼ်ႈႁွင်ႉဝႃႈ မၼ်းပဵၼ်ႁႅင်းယုၵ်းယၵ်း။ ၵူၼ်းၸိူဝ်းၼႆႉၼႆႉ မၼ်းပဵၼ်ၵူၼ်းယုၵ်းယၵ်း၊ မၼ်းပဵၼ်ပၢႆးဝူၼ်ႉယုၵ်းယၵ်း၊ မၼ်းပဵၼ်ဢၵျၢင်ႉယုၵ်းယၵ်း၊ မၼ်းပဵၼ်ၵူၼ်းဢၵျၢင်ႉတႅမ်ႇ၊ မၼ်းပဵၼ်ၵူၼ်းမီးပၢႆးဝူၼ်ႉတႅမ်ႇ၊ မၼ်းပဵၼ်ၵူၼ်းမီးၼမ်ႉၸႂ်တႅမ်ႇ၊ ပဵၼ်ၵူၼ်းမီးထၢတ်ႈၸႂ်တႅမ်ႇ။ ၵူၼ်းၸိူဝ်းၼႆႉၼႆႉ ပေႃးႁဝ်းထွမ်ႇလၢတ်ႈ ပေႃးလၢတ်ႈသင်မႃးၵေႃႈ လၢတ်ႈထိုင်ၸိုဝ်ႈပိူၼ်ႈ ဢုပ်ႇၸိုဝ်ႈပိူၼ်ႈ ၶႃႉၸိုဝ်ႈပိူၼ်ႈ သႄႉၼႄးပိူၼ်ႈ ၼႄးပိူၼ်ႈ သႄႉပိူၼ်ႈ လၢတ်ႈဢမ်ႇလီလွင်ႈပိူၼ်ႈၸိူဝ်းၼႆႉ။ ၵူၼ်းၸိူဝ်းၼႆႉၼႆႉ ၶဝ်ပႃးဢၵျၢင်ႉ ၶဝ်ပႃးဢၵျၢင်ႉ ၶဝ်မီးဢၵျၢင်ႉ ၶဝ်ၸပ်းယၢမ်ႈ တၢင်းယၢမ်ႈၶဝ်ပဵၼ်ၸိူင်ႉၼၼ်။ ပေႃးႁဝ်းၵႂႃႇႁဵတ်းၵေႃႉပေႃးၼႆ ၶဝ်တေဢဝ်ထၢတ်ႈဢၼ်ဢမ်ႇလီၼႂ်းဢၵျၢင်ႉတၢင်းယၢမ်ႈၶဝ်ၼၼ်ႉ ၸိုမ်းၶဝ်ႈၼႂ်းၵွၵ်းႁူဝ်ႁဝ်း။ ပေႃးႁဝ်းလႆႈယိၼ်းသမ်ႉသမ်ႉ လႆႈယိၼ်းသမ်ႉသမ်ႉ လႆႈယိၼ်းသမ်ႉသမ်ႉ ဢၼ်လႂ်တီႈႁဝ်းလႆႈယိၼ်းၶိူဝ်းၶိူဝ်းယႂ်ႇယႂ်ႇ လႆႈယိၼ်းယူႇတိၵ်းတိၵ်း ပေႃးၼႆၸိုင် ပေႃးႁိုင်မႃးၼႆ ႁဝ်းၵေႃႈတေပဵၼ်ၵေႃႉၸိူင်ႉၼၼ်ၵႂႃႇ။ မၼ်းမိူၼ်ၸိူင်ႉၼင်ႇ ႁဝ်းၵႂႃႇယူႇၼႂ်းၸူၼ် ၸူၼ်ၼႆႉမီးၸဵတ်းၵေႃႉၼႃႇ၊ ၸူၼ်ၼႆႉမီးၸဵတ်းၵေႃႉ။ ၵမ်းၼႆႉ ႁဝ်းၼႆႉသမ်ႉပဵၼ်ၵူၼ်းလီမီးၵေႃႉလဵဝ်။ ပေႃးႁဝ်းယူႇၸွမ်းၶဝ် 5 ပီ ပေႃးၼႆ ၵူၼ်းလီၼိုင်ႈၵေႃႉၼၼ်ႉၵေႃႈ ယဵၼ်းပဵၼ်ၸူၼ်ၵႂႃႇ၊ ယဵၼ်းပဵၼ်ၸူၼ်ၵႂႃႇ။ တၢင်းႁဵတ်းၵေႃႈပဵၼ်ၸူၼ်၊ တၢင်းလၢတ်ႈၵေႃႈပဵၼ်ၸူၼ်၊ တၢင်းဝူၼ်ႉၵေႃႈပဵၼ်ၸူၼ်၊ တေပဵၼ်ၵူၼ်းၸူၼ်ၵႂႃႇ။ ပေႃးႁဝ်းၵႂႃႇယူႇၸွမ်း တမ်ႇငႃႇ မူႇသိူဝ်းၼႃႇ ၶၢဝ်းတၢင်း 5 ပီ၊ ပေႃးထႅင်ႈ 5 ပီၼႆ ႁဝ်းၵေႃႈတေပဵၼ် ပၢႆးဝူၼ်ႉမူႇသိူဝ်း၊ တၢင်းႁဵတ်းမူႇသိူဝ်း၊ တၢင်းလၢတ်ႈမူႇသိူဝ်း၊ တၢင်းယၢမ်ႈမူႇသိူဝ်း၊ တူဝ်ႁဝ်းၵေႃႈပဵၼ်မူႇသိူဝ်းၵႂႃႇ၊ ပဵၼ်တမ်ႇငႃႇမူႇသိူဝ်းၵႂႃႇ။ ပိၺ်ႇၺႃႇ တၢင်းႁဵတ်းတၢင်းသၢင်ႈ တၢင်းလၢတ်ႈတၢင်းဝူၼ်ႉ ႁဝ်းၵေႃႈယူႇၵႂႃႇၼႂ်းမူႇသိူဝ်း ပဵၼ်မူႇသိူဝ်းၵႂႃႇ။ မူႇသိူဝ်းတမ်ႇငႃႇၼႆႉ တမ်ႇငႃႇမူႇသိူဝ်းၼႆႉ တီႈဢၼ်မဵၼ်မဵၼ်ၼႃႇ တီႈဢၼ်မဵၼ်တူႇမဵၼ်ၼဝ်ႈ တီႈဢၼ်မဵၼ်တူႇမဵၼ်ၼဝ်ႈၼၼ်ႉ မိူဝ်ႈႁဝ်းၵႂႃႇယူႇ ဝၼ်းထီႉ 1 ၼႆႉ ႁဝ်းပေႃးလႆႈဢဝ်မိုဝ်းပိၵ်ႉၵွင်ႈၶူႈလင်ဝႆႉၼႆ တင်းဝၼ်းတင်းဝၼ်း။ ႁဵတ်းသင်လႃႇၼႆ ၵွပ်ႈပိူဝ်ႈႁဝ်းဢမ်ႇမိုတ်ႈဢၢႆမၼ်းၼႃႇ။ ဢၢႆတူႇ ဢၢႆၼဝ်ႈ ဢၢႆမဵၼ်ၼႆႉ ႁဝ်းပေႃးလႆႈဢဝ်ၽႃႈပိၵ်ႉသူပ်းဝႆႉ ဢဝ်ၽႅၼ်ႇပိၵ်ႉသူပ်းဝႆႉ တင်းဝၼ်းတင်းဝၼ်း။ ဢၢႆတူႇ ဢၢႆၼဝ်ႈ ဢၢႆမဵၼ်ၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇမိုတ်ႈ ၵွပ်ႈပိူဝ်ႈႁဝ်းဢမ်ႇၵဵဝ်ႇ။ ၵူၺ်းၵႃႈ ပေႃးႁဝ်းလႆႈယူႇၼုၵ်ႉၼူ ႁဵတ်းၵၢၼ်ယူႇၼႂ်းဢၼ်တူႇ ဢၼ်ၼဝ်ႈ ဢၼ်မဵၼ် ပေႃးၼႆ ပေႃး 5 ပီ ပေႃးၼႆ ပေႃး 5 ပီၵႂႃႇတၢင်းၼႃႈၼႆႉ ဢၢႆတူႇ ဢၢႆၼဝ်ႈ ဢၢႆမဵၼ် ဢၼ်ႁဝ်းယၢမ်ႈပိၵ်ႉၵွင်ႈၶူႈလင် ႁႂ်ႈလႆႈယူႇၼၼ်ႉ ဢမ်ႇလႆႈပိၵ်ႉဢႃႈ၊ ဢမ်ႇလႆႈပိၵ်ႉဢႃႈ၊ ဢမ်ႇလူဝ်ႇပိၵ်ႉဢႃႈ။ ၵွပ်ႈပိူဝ်ႈဝႃႈ ႁဝ်းၵေႃႈပဵၼ်ၵူၼ်းမဵၼ် ၵူၼ်းတူႇ ၵူၼ်းၼဝ်ႈ ယူႇၼႂ်းၼၼ်ႉယဝ်ႉ။ မိူၼ်ၵၼ်ၶႃႈ ၼႂ်းသူၼ်မွၵ်ႇ ဢၼ်မီးမွၵ်ႇ သီၵူႈမဵဝ်းမဵဝ်း ဢၢႆႁွမ်ၵူႈၸိူဝ်ႉၸိူဝ်ႉ ၼႂ်းသူၼ်မွၵ်ႇၼၼ်ႉ ပေႃးဝႃႈႁဝ်းဢမ်ႇပႆႇယၢမ်ႈၶဝ်ႈသေပွၵ်ႈ ပေႃးၼႆ ဝၼ်းထီႉ 1 မိူဝ်ႈႁဝ်းလႆႈၵႂႃႇႁွတ်ႈၼႂ်းသူၼ်မွၵ်ႇၼၼ်ႉ ႁဝ်းတေဢလူဝ်းလူဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉၼႃႇ၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ႁွမ်ၼႆ ႁွမ်ၼႆ ဢၢႆမွၵ်ႇၼႆႉႁႄႉ ႁွမ်တႄႉႁွမ်ဝႃႈ ဝၢႆႇၵႂႃႇတၢင်းလႂ်ၵေႃႈ ၵျေႃႇၸႂ်သိူဝ်းၸႂ် သႃႇယႃႇၸႂ် ၵျေႃႇၸႂ်သိူဝ်းၸႂ် မူၼ်ႈၸႂ် တူၺ်းၵႂႃႇတၢင်းလႂ်ၵေႃႈ ပဵၼ်မွၵ်ႇ ဢၢႆႁွမ်မွၵ်ႇ ႁွမ်ထုၵ်ႇဢူၵ်းထုၵ်ႇၸႂ် မီးၵၢပ်ႇပိူဝ်ႈမိၼ် တူင်ႉၵႂႃႇသဵင်ႈ မီးမႅင်းၽိုင်ႈ ၶုၼ်ၽိုင်ႈ ၼၢင်းၽိုင်ႈ မႃးဢဝ်ၼမ်ႉႁွမ်ၼမ်ႉၸဵမ်း ပေႃးတူင်ႉၵႂႃႇသဵင်ႈ လီၵျေႃႇၼႃႇ။ လွင်ႈတၢင်းၸိူင်ႉၼႆၵေႃႈ မိူၼ်ၵၼ်။ ဢၼ်ႁဝ်းလႆႈယိၼ်းဢၢႆႁွမ် ဢရသႃႇႁွမ် မႂ်ႇမႂ်ႇၼၼ်ႉ မိူဝ်ႈဝၼ်းႁဝ်းၶဝ်ႈမႂ်ႇမႂ်ႇ သင်ဝႃႈႁဝ်းသမ်ႉလႆႈလုမ်းလႃးယူႇၼႂ်းသူၼ်မွၵ်ႇၼၼ်ႉ ၵူႈဝၼ်းၵူႈလိူၼ် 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 ပေႃးထိုင် 5 ပီ ႁဝ်းၵေႃႈ မိုတ်ႈဢၢႆႁွမ်မွၵ်ႇၼႃႇ၊ တူဝ်ႁဝ်းၵေႃႈပဵၼ်မွၵ်ႇႁွမ် ဢၢႆႁဝ်းၵေႃႈပဵၼ်မွၵ်ႇႁွမ် ယူႇၼႂ်းသူၼ်မွၵ်ႇႁွမ်ၵေႃႈ မိူၼ်မွၵ်ႇႁွမ်ၼၼ်ႉၶႃႈ။ ၸင်ႇဝႃႈ ၶေႃႈၵႂၢမ်းသၢမ်ၶေႃႈ ဢမ်ႇလီလၢတ်ႈတႃႇလႃႇ၊ ဢမ်ႇပဵၼ်လႆႈ ယႃႇပေလၢတ်ႈတႃႇလႃႇ၊ ဢမ်ႇႁူႉ ယႃႇပေလၢတ်ႈတႃႇလႃႇ၊ ဢမ်ႇမီး ယႃႇပေလၢတ်ႈတႃႇလႃႇ။ မိူၼ်ၼင်ႇ ၶႃႈယၢမ်ႈယိၼ်း တႆးၵေႃႉၶႃႈၵေႃႉၼိုင်ႈ မၼ်းဝႃႈ ဢမ်ႇမီးငိုၼ်းၼႃႇ၊ တႆးၵေႃႉၶႃႈၵေႃႉမၼ်းဝႃႈ ဢမ်ႇမီးငိုၼ်း။ ယဝ်ႉၵေႃႈဝႃႈ မိူဝ်ႈလႂ်ၵေႃႈဝႃႈ ဢမ်ႇမီးငိုၼ်း။ ၵူၼ်းၵေႃႉၼႆႉ မိူဝ်ႈပူၼ်ႉမႃး 10 ပီၼႆႉ မီးငိုၼ်းထႆးယူႇမွၵ်ႈႁူဝ်လၢၼ်ႉၶႃႈ၊ မီးငိုၼ်းထႆးႁူဝ်လၢၼ်ႉ မီးလၢႆလၢၼ်ႉၶႃႈ မိူဝ်ႈပူၼ်ႉမႃး 10 ပီ။ ႁဵတ်းလႄႈ မၼ်းပႃးဢၵျၢင်ႉၼႃႇ မၼ်းမီးငိုၼ်းၵေႃႈ မိူဝ်ႈဢသၢၵ်ႈမၼ်း 1 ၶူပ်ႇထိုင် 24 ၼႆႉ မၼ်းၵေႃႈမီး။ ပေႃးဢသၢၵ်ႈမၼ်းလႆႈ 25 ထိုင် 30 ၼႆႉ မၼ်းပဵၼ်ၵူၼ်းမီး ဢၼ်လၢၼ်ႉမၼ်း။ သေလႄႈ မၼ်းလၢတ်ႈၵႂၢမ်းၸိူင်ႉၼႆၼႆႉ မၼ်းၸပ်းသူပ်းမၼ်းဢႃႈ၊ မၼ်းၸပ်းသူပ်းမၼ်း။ သမ်ႉဢမ်ႇႁိုင် ယူႇလႆႈ 5 ပီႁေ ငိုၼ်းၼႆႉ ၶိုၼ်းသဵင်ႈၵႂႃႇၶိုၼ်း သဵင်ႈၵႂႃႇ ၸႂ်ႉၸၢႆႇၵႂႃႇ ၸႂ်ႉတိုဝ်းၵႂႃႇ သဵင်ႈပႅတ်ႈမူတ်းၼႃႇ သဵင်ႈပႅတ်ႈမူတ်း။ ၶိုၼ်းထိုင်ၵႂႃႇ မိူၼ်မိူဝ်ႈမၼ်းမီးငိုၼ်းၼၼ်ႉၶိုၼ်းဢႃႈ ၶိုၼ်းပဵၼ်ၸိူင်ႉၼၼ်ၵႂႃႇ။ လီဢၢမ်းၸႃႉ ပေႃးဝႃႈ ဢၼ်ပိူၼ်ႈဝႃႈ ဢမ်ႇမီးငိုၼ်း ဢၼ်ဝႃႈၼၼ်ႉ တိုၼ်းဢမ်ႇလူဝ်ႇလၢတ်ႈ ယႃႇပေလၢတ်ႈတႃႉလႃႈ။ ငိုၼ်းၼႆႉ မၼ်းမီးယူႇၵူႈၵေႃႉၶႃႈ တင်းၼမ်တင်းၵႄႇၼႆႉ။ ပေႃးပိူၼ်ႈထၢမ်ဝႃႈ ၸွင်ႇမီးငိုၼ်း မီးၶႃႈဢေႃႈ။ ပေႃးပိူၼ်ႈဝႃႈ ထၢမ်ဝႃႈ ၸွင်ႇမီးငိုၼ်း မီးၶႃႈဢေႃႈ၊ မီးၶႃႈဢေႃႈ ငိုၼ်းမီးၶႃႈဢေႃႈ။ လူဝ်ႇလၢတ်ႈၸိူင်ႉၼႆတႃႉသေ ငိုၼ်းၼႆႉမီးဢေႃႈ မီးငိုၼ်းဢေႃႈ။ ငိုၼ်းၼႆႉႁႃငၢႆႈ ငိုၼ်းၼႆႉႁႃလႆႈငၢႆႈ လၢတ်ႈၸိူင်ႉၼႆတႃႉသေၶႃႈ။ လၢတ်ႈတူဝ်ၸိူင်ႉၼႆတႃႉသေ မၼ်းပဵၼ်ထၢတ်ႈၸၼ် မိူၼ်ၼင်ႇ ႁႅင်းၸၼ် သၢၼ်လႅၵ်ႈၼႃႇ သၢၼ်လႅၵ်ႈ မႄႈလဵၵ်း ၵူၼ်းတႆးဝႃႈ မႄႈလဵၵ်း ၵႂၢမ်းမၢၼ်ႈဝႃႈ သၢၼ်လႅၵ်ႈ။ ပေႃးႁဝ်းဢဝ်သၢၼ်လႅၵ်ႈၼႆႉၵႂႃႇ ၸမ်ၸမ်တီႈ ဢၼ်ထၢတ်ႈလဵၵ်းမိူၼ်ၵၼ်ၼၼ်ႉ မၼ်းမႃးၸပ်းႁႂ်ႈတုမ်လဵၵ်းၼၼ်ႉတင်းမူတ်းၶႃႈ။ ၼၼ်ႉၼႃႇ ပိူၼ်ႈႁွင်ႉသၢၼ်လႅၵ်ႈ။ ၵႂၢမ်းတႆးၼႆႉ ႁွင်ႉဝႃႈ မႄႈလဵၵ်း။ ပေႃးဢဝ်မႄႈလဵၵ်းၵႂႃႇတီႈလႂ်ၼႆႉ ၵႂႃႇပဵၼ်လဵၵ်းယွႆႈ လဵၵ်းဢွၼ်ႇ လဵၵ်းဢိတ်း လဵၵ်းပိတ်း လဵၵ်းပွတ်း မၼ်းတေမႃးၸပ်းႁႂ်ႈတီႈမႄႈလဵၵ်းၼၼ်ႉမူတ်းၶႃႈ။ ၶေႃႈၵႂၢမ်းၵူၼ်းႁဝ်းၼႆႉၵေႃႈ ၵူၼ်းႁဝ်းၼႆႉပဵၼ်မႄႈလဵၵ်းၶႃႈၼႃႇ။ ၵူၼ်းႁဝ်းၼႆႉပဵၼ်မႄႈလဵၵ်း တူဝ်ၵူၼ်းႁဝ်းၼႆႉပဵၼ်မႄႈလဵၵ်းၵမ်းလဵဝ်။ ထၢတ်ႈၼႂ်းလေႃးၵၼႆႉ ထၢတ်ႈဢၼ်တႆးႁဝ်းၼပ်ႉၼႆႉ လႆႈမီးသီႇထၢတ်ႈ၊ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ဢၼ်ၼႆႉ ႁဝ်းဝႃႈ ႁဝ်းမီးသီႇထၢတ်ႈယႂ်ႇယႂ်ႇၼႃႇ၊ သီႇထၢတ်ႈယႂ်ႇယႂ်ႇ။ ၵမ်းၼႆႉ ပေႃးၵႂႃႇပဵၼ်သလႃႇပေႇတၢင်ႇၶဝ်သမ်ႉ ၸႅၵ်ႇဢွၵ်ႇမႃးပဵၼ် ထၢတ်ႈမႆႉ ထၢတ်ႈၶမ်း ႁဵတ်းၼႆထႅင်ႈ။ ပေႃးဢဝ် ပိူင်လူင်မၼ်းၼႆႉ ပိူင်လူင်မၼ်းၼႆႉ မၼ်းမီးသီႇထၢတ်ႈ၊ မီးထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး။ ၼႃႈမိူင်းၵေႃႈ မီးသီႇၼႃႈမိူင်း၊ ၼႃႈမိူင်းၵေႃႈ ၼႃႈမိူင်းတၢင်းတူၵ်း ၼႃႈမိူင်းတၢင်းဢွၵ်ႇ ၼႃႈမိူင်းတၢင်းႁွင်ႇ ၼႃႈမိူင်းတၢင်းၸၢၼ်း။ ၼႃႈမိူင်းၵေႃႈ မီးသီႇၼႃႈမိူင်း၊ ထၢတ်ႈၵေႃႈ မီးသီႇထၢတ်ႈၵူၺ်း။ ထၢတ်ႈဢၼ်ၼႆႉၼႆႉ ၵူၼ်းၼၼ်ႉလႄႈ ပဵၼ်တူဝ်မႄႈ မႄႈထၢတ်ႈဢၼ်ၼႆႉ။ ၵူၼ်းၼႆႉ ပဵၼ်တူဝ်မႄႈထၢတ်ႈ၊ ထၢတ်ႈတင်းသီႇ ထၢတ်ႈတင်းႁႃႈ၊ ဢမ်ႇဝႃႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈမႆႉ ထၢတ်ႈၶမ်း၊ ၵူၼ်းၼႆႉလႄႈ ပဵၼ်မႄႈထၢတ်ႈၼႃႇ။ ပွင်ႇၸႂ်ၼေႃႈ။ မိူၼ်မိူဝ်ႈၵႆႈ လုင်းသြႃႇလၢတ်ႈဝႃႈ သၢၼ်လႅၵ်ႈ၊ သၢၼ်လႅၵ်ႈၼၼ်ႉ ပဵၼ်မႄႈလဵၵ်း။ မႄႈလဵၵ်းၼႆႉ ပေႃးႁဝ်းမီးမႄႈလဵၵ်းၼႆႉ ႁဝ်းဢဝ်ၵႂႃႇတၢင်းလႂ်ၵေႃႈ ၵႂႃႇပဵၼ်လဵၵ်းပိတ်း လဵၵ်းပွတ်း လဵၵ်းဢိတ်း လဵၵ်းဢွတ်း လဵၵ်းလဵၵ်း လဵၵ်းၼွႆႉၼႆႉ။ ပေႃးႁဝ်းမႄႈလဵၵ်းၵႂႃႇၼႆႉ မၼ်းတေတိပ်းတိပ်းၼႆႉ မႃးၸပ်းႁႂ်ႈတီႈမႄႈလဵၵ်းမူတ်းဢႃႉၼႃႇ။ ပေႃးၵႂၢမ်းမိူင်းတႆးၵေႃႈဝႃႈ သၢၼ်လႅၵ်ႈ။ ပေႃးႁဝ်းဢဝ်သၢၼ်လႅၵ်ႈၵႂႃႇၸမ်လဵၵ်းၼႆႉ ၵႂႃႇပဵၼ်လဵၵ်းတင်းသဵင်ႈၼႆႉ မၼ်းတေမႃးၸပ်းႁႂ်ႈတီႈသၢၼ်လႅၵ်ႈမူတ်းဢႃႉ။ ၼၼ်ႉၼႃႇ ၼၼ်ႉၼႃႇ ပိူၼ်ႈႁွင်ႉသၢၼ်လႅၵ်ႈ ပိူၼ်ႈႁွင်ႉဝႃႈမႄႈလဵၵ်း။ ၵမ်းၼႆႉ တူဝ်ၵူၼ်းၼႆႉ ဢၼ်ပဵၼ်ထၢတ်ႈတင်းသဵင်ႈၼႆႉ ပဵၼ်မႄႈၵမ်းလဵဝ်ၶႃႈ။ တူဝ်ၵူၼ်းၼႆႉ ပဵၼ်ထၢတ်ႈ ပဵၼ်မႄႈထၢတ်ႈၵမ်းလဵဝ်။ ႁဝ်းလူဝ်ႇထၢတ်ႈသင် ႁဝ်းလူဝ်ႇႁႃထၢတ်ႈၼၼ်ႉၼႃႇ။ ႁဝ်းလူဝ်ႇလႆႈထၢတ်ႈသင် ႁဝ်းၶႂ်ႈလႆႈထၢတ်ႈသင် ႁဝ်းလူဝ်ႇလၢတ်ႈႁႃထၢတ်ႈၼၼ်ႉ။ ပေႃးႁဝ်းလူဝ်ႇလူမ်း ႁဝ်းၵေႃႈဝႃႈ လူမ်း ဢလူဝ်း လူမ်းၼႆႉလီဝႃႈလီဢႃႉ၊ လူမ်းၼႆႉၵတ်းယဵၼ်လီၼႃႇ၊ ဢူဝ်း လူမ်းၼႆႉမႃး ၸႂ်ပေႃးလီဢႃႉ၊ ၵတ်းလီငုၼ်းငုၼ်း၊ ဢူဝ်း လူမ်းယဵၼ်လီၼႃႇ၊ လူမ်းၶႅမ်ႉၼႃႇၼႆ။ ပေႃးႁဝ်းဢၢမ်းမၼ်းၼႆ လူမ်းၼၼ်ႉတေၶဝ်ႈမႃးပၼ်တၢင်းၵတ်းယဵၼ်ႁဝ်းၼႃႇ။ ၵွပ်ႈပိူဝ်ႈႁဝ်းဢၢမ်းမၼ်းၼႃႇ၊ ႁဝ်းဢၢမ်းမၼ်းၼၼ်ႉ။ ၶေႃႈၵႂၢမ်းဢၼ်ႁဝ်းလၢတ်ႈဢၢမ်းမၼ်း ၵူႈဝၼ်းၵူႈဝၼ်း မၼ်းလႆႈယိၼ်းၵူႈဝၼ်းၼႃႇ။ ထၢတ်ႈလူမ်းၼႆႉ မၼ်းၵေႃႈမႃးပၼ်ႁဝ်း။ ၵူၼ်းၼႆႉ မၼ်းယူႇ လူမ်းၼႆႉ ၶဝ်ႈၵႂႃႇၼႂ်းႁူးၶူႈလင်ၼၼ်ႉၼႃႇ၊ ၶဝ်ႈၵႂႃႇၼႂ်းႁူးၶူႈလင် ႁႂ်ႈၵႂႃႇထိုင်ပွတ်ႇၵူၼ်းႁဝ်း။ လူမ်းၼႆႉ မၼ်းႁဵတ်းၵၢၼ်ပၼ်ၵူၼ်းႁဝ်းၼႃႇ။ ပေႃးထွတ်ႇတူၺ်းၼႂ်းလုမ်ႈၾႃႉ ၽႂ်ၵေႃႈႁူႉဝႃႈ လူမ်းမီး။ ႁဝ်းတေလႆႈႁၼ် တူၼ်ႈမႆႉတူၼ်ႈတွၵ်ႇ တူင်ႉၵႂႃႇတူင်ႉမႃး၊ တူၼ်ႈယိူဝ်ႈတူၼ်ႈယႃႈ တူင်ႉၵႂႃႇတူင်ႉမႃး၊ ႁဝ်းႁူႉဝႃႈမီးလူမ်းၼႃႇ။ တီႈတူဝ်ႁဝ်းလူး တွင်းႁဝ်းသတိတူၺ်း ႁိုဝ်ဝႃႈ တူဝ်ႁဝ်းၼႆႉမီးလူမ်း။ ပေႃးႁဝ်းၶႂ်ႈႁူႉဝႃႈ လူမ်းၶဝ်ႈတႄႉႁႃႉ ၼႂ်းတူဝ်ႁဝ်းၼႆႉ၊ ပေႃးၶႂ်ႈႁူႉဝႃႈ တွင်းၶဝ်ႈတႄႉႁႃႉ၊ ပေႃးၶႂ်ႈႁူႉဝႃႈ လူမ်းတွင်းၶဝ်ႈၼႂ်းတူဝ်ႁဝ်းလႆႈ ဢဝ်မိုဝ်းသူၸဝ်ႈ ပိၵ်ႉၵွင်ၶူႈလင်သူၸဝ်ႈဝႆႉလူး။ ပေႃးပိၵ်ႉၵွင်ၶူႈလင် ဢဝ်ပိၵ်ႉသူပ်းဝႆႉ သူၸဝ်ႈထူၺ်ႈၸႂ်ဢမ်ႇလႆႈဢႃႉၼႃႇ။ ပေႃးၸိူင်ႉၼၼ် ပွင်ႇဝႃႈ ႁဝ်းၶႃႈၼႆႉၵေႃႈ လူမ်းၼမ်လိူဝ်ပိူၼ်ႈၼႃႇ ၼႂ်းတူဝ်ႁဝ်းၼႆႉ။ ဢၼ်ႁဝ်းလၢတ်ႈဢွၵ်ႇၼႆႉ လႆႈယိၼ်းသဵင် ၼႆႉၵေႃႈပဵၼ်လူမ်းဢႃႉ။ ၵွပ်ႈပိူဝ်ႈၸိူင်ႉၼၼ် ထၢတ်ႈ ဢၼ်ပဵၼ်မႄႈထၢတ်ႈ ထၢတ်ႈတင်းသဵင်ႈ ဢၼ်ပဵၼ်မႄႈထၢတ်ႈၼႆႉ ပဵၼ်တူဝ်ၵူၼ်းႁဝ်းၼၼ်ႉလႄႈၼႃႇ။ ၵူၼ်းတႆးၼႆႉ ပေႃးတေႃးသဢွၵ်ႇၼႆႉဝႃႈႁိုဝ် လူမ်းၵဝ်လမ်ယဝ်ႉၼႆၼႃႇ။ ၸွင်ႇၸႂ်ႈ။ ၵူၼ်းတႆးၼႆႉ ပေႃးၸႂ်လမ်ၼႆႉ ပေႃးၸႂ်ဢမ်ႇလီၼႆႉ ပေႃးၸႂ်ႁၢႆႉၼႆႉ ပေႃးတေႃးသဢွၵ်ႇၼႆႉဝႃႈႁိုဝ် လူမ်းၵဝ်လမ်ယဝ်ႉ ဝႃႈၸိူင်ႉၼၼ်ၼႃႇ။ လူမ်းလမ်ယဝ်ႉဝႃႈၼႃႇ။ လၢတ်ႈဢွၵ်ႇမႃးၼႂ်းသူပ်းမၼ်းၼႆႉ လူမ်းၵဝ်လမ်ယဝ်ႉၼႆၼႃႇ ၼႆၼႃႇ။ လၢတ်ႈသိုဝ်ႈၵႄႈလူးၼႆႉၼႃႇ။ ပေႃးလူမ်းလမ်ၼႆႉၼႆႉ ပွင်ႇဝႃႈလူမ်းႁၢႆႉဢဝ်ၼႃႇ ၼႃႇ။ ပေႃးဝႃႈ လူမ်းလမ်ၼႃႇ ၼႆႉ လူမ်းၼႂ်းၸႂ်မၼ်းဢမ်ႇလီယဝ်ႉၼႃႇ။ ဢၼ်လမ်ၼႆႉ ဢမ်ႇလီလူး ၸႂ်ဝႃႈၼၼ်ၼႃႇ။ ပိူၼ်ႈဝႃႈ ယႃႇပေၼုင်ႈသိူဝ်ႈလမ် ယႃႇပေၼုင်ႈၵူၼ်လမ်ၼႃႇ။ ပိူၼ်ႈၵျိူၵ်ႈလမ်ၼႆႉ ပေႃးလမ်ၼႆႉ မၼ်းတိုၼ်းလီၵူဝ်ဝႆႉၵမ်းလဵဝ်ဝႃႈ။ ပေႃးၵူၼ်းၵေႃႉလႂ်လၢတ်ႈဝႃႈ လူမ်းၵဝ်လမ်ဢဝ်မႂ်းၼႆတႄႉ ယႃႇပေတွၵ်ႇတႅၵ်ႇၼႃႇ ပေႃးဝႃႈၼၼ်ၼႃႇ ယူႇႁၢင်ႇႁၢင်ႇဝႆႉလႃႈၼႃႇ။ ၵမ်းၼႆႉ ထၢတ်ႈသီႇထၢတ်ႈ လူမ်းမီးၼႂ်းတူဝ်ႁဝ်းႁူႉ။ ၵမ်းၼႆႉသမ်ႉ ထၢတ်ႈၼမ်ႉၼၼ်ႉပဵၼ်သင်ဢႃႈ။ ႁႃႉ ထၢတ်ႈၼမ်ႉပဵၼ်သင်။ ထၢတ်ႈၼမ်ႉၵေႃႈပဵၼ်လိူတ်ႈၼၼ်ႉၼႃႇ။ ၼႂ်းတူဝ်ႁဝ်းၼႆႉ မီးၼမ်ႉၼမ်လိူဝ်ပိူၼ်ႈ ဢၼ်ဝႃႈၼၼ်ႉ လိူတ်ႈၼႆႉၼႃႇ။ လိူတ်ႈၼႆႉမီးၵူႈတီႈဢႃႈ။ ပေႃးႁဝ်းၶႂ်ႈႁူႉဝႃႈ လိူတ်ႈၼႆႉမီးတႄႉႁႃႉၼႆ ဢဝ်မိတ်ႈထိူဝ်တူၺ်းလႄႈ၊ ဢဝ်မိတ်ႈထိူဝ်တီႈၶႅၼ်ႁဝ်းၼႆႉ သတ်း ပေႃးႁဝ်းဢဝ်မိတ်ႈထိူဝ်တူၺ်းလႄႈ လိူတ်ႈၼႆႉတေဢွၵ်ႇမႃးၼႃႇ။ လုၵ်ႉၵႃႈလႂ်မႃး ဢမ်ႇႁူႉ ဢဝ်ၽႅၼ်ႇမႃးဝၢင်းဝႆႉလႃႈ လိူတ်ႈၼႆႉ ယွတ်ႇတူၵ်း ယွတ်ႇတူၵ်း ၽႅၼ်ႇသမ်ႉပေႃးယမ်ႉၼႃႇ လိူတ်ႈၼႂ်းတူဝ်ႁဝ်း။ ၸင်ႇဝႃႈၼၼ် မႄႈထၢတ်ႈၼႆႉ ပဵၼ်တူဝ်ၵူၼ်းႁဝ်းၼႆႉၵမ်းလဵဝ်။ ပေႃးႁဝ်းပေႃႇရိႁၢၼ်ထၢတ်ႈလႆႈလီ ႁဝ်းၵေႃႈတေပဵၼ်ၵူၼ်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ႁဝ်းႁူႉသွင်ထၢတ်ႈ၊ ထၢတ်ႈလူမ်း ၶဝ်ႈတီႈႁူးၶူႈလင် ၶဝ်ႈတီႈႁူးသူပ်း၊ ထၢတ်ႈၼမ်ႉပဵၼ်လိူတ်ႈၼႃႇ၊ ထၢတ်ႈၼမ်ႉပဵၼ်လိူတ်ႈ။ ထၢတ်ႈလိၼ်သမ်ႉၼႃႇ၊ ထၢတ်ႈလိၼ်ၼႆႉ ႁဝ်းၵိၼ်ၵူႈဝၼ်းၼႃႇ၊ ၵိၼ်ၶဝ်ႈ ၵိၼ်ၽၵ်းၼႃႇ၊ ၵိၼ်ၶဝ်ႈ ၵိၼ်ၽၵ်း ၵိၼ်ဢႃႇႁႃႇရ တၢင်းၵိၼ် ၵိၼ်မၢၵ်ႇမႆႉမၢၵ်ႇတွၵ်ႇ ၵိၼ်တၢင်းၵိၼ် ႁႂ်ႈမီးႁႅင်းၼႆႉ ၼႆႉ ထၢတ်ႈလိၼ်။ ထၢတ်ႈၾႆးသမ်ႉ ပဵၼ်လုပ်ႇ လုပ်ႇတၵႃႉလုပ်ႇ။ ၵူၼ်းၼႆႉ ပေႃးဢမ်ႇမီးလုပ်ႇ မၼ်းဢမ်ႇၶႅင်ႁႅင်းၼႃႇ၊ ပေႃးဢမ်ႇမီးလုပ်ႇ မၼ်းဢမ်ႇၶႅင်ႁႅင်း။ လုပ်ႇၼၼ်ႉၼႃႇ ပဵၼ်ထၢတ်ႈၾႆး၊ လုပ်ႇၼၼ်ႉၼႃႇ ပဵၼ်ထၢတ်ႈၾႆး၊ တၢင်းၵိၼ်ၼၼ်ႉၼႃႇ ပဵၼ်ထၢတ်ႈလိၼ်။ ၸင်ႇဝႃႈ ထၢတ်ႈႁဝ်းလႆႈယူႇၼႂ်းတူဝ်ႁဝ်း။ ပေႃးႁဝ်းၶႂ်ႈမီးငိုၼ်း ႁဝ်းၵေႃႈလူဝ်ႇၽိုၵ်းလၢတ်ႈဝႃႈ ငိုၼ်းၼႆႉႁႃငၢႆႈ မီးငိုၼ်း။ ႁႂ်ႈဝူၼ်ႉၼႂ်းၸႂ်ဝႃႈ ႁႂ်ႈဝူၼ်ႉၼႂ်းၸႂ်ႁဝ်းဝႃႈ တူဝ်ၶႃႈၼႆႉပဵၼ်ၵူၼ်းမီးငိုၼ်း၊ တူဝ်ၶႃႈၼႆႉပဵၼ်ၵူၼ်းၵၢမ်ႇလီ၊ တူဝ်ၶႃႈၼႆႉပဵၼ်ၵူၼ်းၵုသူဝ်ႇလီ၊ တူဝ်ၶႃႈၼႆႉပဵၼ်ၵူၼ်းၵျူဝ်ႇလီ၊ တူဝ်ၶႃႈၼႆႉပဵၼ်ၵူၼ်းမဵတ်ႉတႃႇလီ၊ တူဝ်ၶႃႈၼႆႉပဵၼ်ၵူၼ်းလၢပ်ႈလီ။ ႁႂ်ႈဝူၼ်ႉတေႃႇတူဝ်ႁဝ်းၸိူင်ႉၼႆ တင်းဝၼ်းတင်းဝၼ်း လႄႈ ဝူၼ်ႉတေႃႇတူဝ်ႁဝ်းလႄႈ ဢမ်ႇၵႃးၸဵၼ်းၸၢဝ်းတႃႇသေႇဝႃႈ မီးငိုၼ်း။ ငိုၼ်းၼႆႉ ဢဝ်မိုဝ်းႁဝ်းၼပ်ႉ ပဵၼ်ဝႂ်ၽၼ်း ပဵၼ်ဝႂ် 500 ၼပ်ႉဢဝ်တႃႇသေႇ။ ႁဝ်းၼပ်ႉတူၺ်း မီးလၢႆသႅၼ်လၢႆလၢၼ်ႉ ႁဝ်းၵေႃႈႁေႃႇဝႆႉၸိူင်ႉႁိုဝ် ၶျႃးဝႆႉၸိူင်ႉႁိုဝ်။ ႁဝ်းသႂ်ႇဝႆႉ တိုၵ်းၵၼ်လႄႈ ႁႂ်ႈၶတ်းသေႃးဝႆႉ။ ႁဝ်းသမ်ႉႁဵတ်းႁိူၼ်းႁဝ်း ႁဵတ်းၸိူင်ႉႁိုဝ်၊ တီႈၼႆႈပဵၼ်ႁွင်ႈၼမ်ႉ၊ တီႈၼႆႈပဵၼ်ထၢင်ႇၶီႈ၊ တီႈၼႆႈပဵၼ်သွင်ႇၾႆး၊ တီႈၼႆႈပဵၼ်တီႈၼင်ႈလဵၼ်ႈ၊ တီႈၼႆႈပဵၼ်တီႈတူၺ်းလိၵ်ႈ၊ တီႈၼႆႈပဵၼ်တီႈၼွၼ်း။ ႁဝ်းၵေႃႈ ဢဝ်ၸႂ်ႁဝ်းဝူၼ်ႉၸိူင်ႉၼႆလႄႈ၊ ဢဝ်ၸႂ်ႁဝ်းဝူၼ်ႉၸိူင်ႉၼႆ၊ ဝူၼ်ႉယူႇတင်းဝၼ်းတင်းဝၼ်းၼႃႇ။ ႁိူၼ်းလင်ၼိုင်ႈၼႆႉ ႁဝ်းဢဝ်ၸႂ်ႁဝ်းႁဵတ်း ႁဵတ်းယူႇၼႂ်းၸႂ်ႁဝ်း တင်းဝၼ်းတင်းၶိုၼ်းၼႃႇ။ ပေႃးၸိူင်ႉၼၼ်ၼႆ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ဢမ်ႇႁိုင်ဢမ်ႇၼၢၼ်း သူၸဝ်ႈတေလႆႈႁဵတ်းႁိူၼ်း ဢၼ်သူၸဝ်ႈဝူၼ်ႉယူႇၼႂ်းၽၼ်သူၼၼ်ႉ၊ ဢၼ်သူၸဝ်ႈဝူၼ်ႉယူႇၼႂ်းၸႂ်သူၸဝ်ႈၼၼ်ႉ သူတေလႆႈႁဵတ်းမိူၼ်ၼၼ်ၼႃႇ။ ပုင်ႇၸၢမ်ႇဢၼ်ႁိူၼ်းသူတေႁဵတ်းဢွၵ်ႇမႃးၼၼ်ႉ မိူၼ်ၼၼ်လီလီၼႃႇ။ ငိုၼ်းဢၼ်သူဝႃႈလႆႈၼပ်ႉၼၼ်ႉၵေႃႈ လႆႈၼပ်ႉတႄႉဢႃႈ၊ ပေႃးဝၢင်းမႃးထိုင်မိုဝ်းသူဢႃႈ။ ဢၼ်သူၵဵပ်းဝႆႉၼႂ်းတိုၵ်းၵႃႈလႂ် ၶတ်းသေႃးဝႆႉ လႆႈဝႆႉတႄႉဢႃႈ၊ ပဵၼ်ၼႅပ်ႇပဵၼ်ၼႅပ်ႇ ပဵၼ်မတ်ႉပဵၼ်မတ်ႉ လႆႈဝႆႉတႄႉ။ ၵွပ်ႈပိူဝ်ႈသူဢဝ်ထၢတ်ႈမႃးဢွၼ်တၢင်း။ ပေႃးၽႂ်လႂ်မေႃဢဝ်ထၢတ်ႈငိုၼ်းမႃးဢွၼ်တၢင်း ၵေႃႉၼၼ်ႉတေမီးငိုၼ်းၼႃႇ။ ပေႃးၽႂ်မေႃဢဝ်ထၢတ်ႈမႃးဢွၼ်တၢင်း ၵေႃႉၼၼ်ႉတေပဵၼ်ၸဝ်ႈၶွင်ငိုၼ်း။ ႁဝ်းတေလၢတ်ႈၼႄ ဢၼ်ၵူၼ်းၵူႈၵေႃႉပဵၼ် လႄႈ ၽၢၼ်ႇမႃး လႄႈ ပူၼ်ႉမႃး ၵူၺ်းၵႃႈဢမ်ႇႁူႉတူဝ်ၵူၺ်းၼႃႇ၊ ၵူၺ်းၵႃႈဢမ်ႇႁူႉတူဝ်ၵူၺ်း။ ပေႃးသူၸဝ်ႈႁူႉတူဝ်ၼႃႇ၊ ပေႃးသူၸဝ်ႈႁူႉတူဝ်ၼႆ ၽၢၼ်ႇမႃးၵူႈၵေႃႉ တၢင်းဝူၼ်ႉၸိူင်ႉၼႆၼႆႉ။ မိူဝ်ႈပဵၼ်သၢဝ်ၼႃႇ ဝူၼ်ႉဝႃႈ ၵူၼ်းၸၢႆးၵေႃႉၼႆႉၼႆႉ ပေႃးယူႇၸွမ်းၼႆ တေၵျေႃႇၵျႃႉ တေဢုၼ်ႇၸႂ်ၵျႃႉ တေမီးတၢင်းသိူဝ်းၸႂ်ၵျႃႉ ဝူၼ်ႉၸိူင်ႉၼႆ ဢမ်ႇၸႂ်ႈ။ ပေႃးပဵၼ်သၢဝ် ပေႃးပဵၼ်ၵူၼ်းၸၢႆးၸိူင်ႉႁဝ်းၼႆၵေႃႈ ၵူၼ်းၸၢႆးၸႅတ်ႈၸႅတ်ႈၵေႃႈ တေဝႃႈ ဢႃးလူဝ်း ၼၢင်းယိင်းၵေႃႉၼႆႉ ပေႃးလႆႈမႃးၼႆ တေပဵၼ်ၼႆ တေႁဵတ်းၼႆ တေၵွတ်ႇမၼ်း တေယိပ်းမၼ်း တေၼူမ်ႁွမ်မၼ်း တေဢုပ်ႇမၼ်း တေၼင်ႈလဵၼ်ႈၵေႃႉမၼ်း ဢၼ်ႁဝ်းဝူၼ်ႉၼၼ်ႉ ၸိူင်ႉၼႆၼႃႇ။ ပေႃးႁိုင်မႃး မႄႈယိင်းၵေႃႉဢၼ်ႁဝ်းဝူၼ်ႉထိုင် ၵူႈဝၼ်းၵူႈဝၼ်းၼၼ်ႉ ၸႂ်ႁဝ်းဝူၼ်ႉထိုင်တႄႉတႄႉ။ ပေႃးယူႇယူႇ ႁဝ်းသမ်ႉၵႂႃႇလၢတ်ႈတေႃႇမၼ်း၊ ပေႃးမီးၶၢဝ်းယၢမ်း ႁဝ်းသမ်ႉၵႂႃႇဢုပ်ႇမၼ်း။ ႁဝ်းၵေႃႈလၢတ်ႈၼႄၼႂ်းၸႂ်ႁဝ်းဝႃႈ ဢႃးလူဝ်း ၸႂ်ထိုင်သူတႃႇသေႇဢိူဝ်ႈ၊ ၸႂ်ထိုင်ထူၼ်ႈဢႃႈ၊ ၶုၵ်းၸႂ်လႆႈတႃႇသေႇဢႃႈ။ ပေႃးႁဝ်းလႆႈႁူပ်ႉ ႁဝ်းသမ်ႉလၢတ်ႈၸိူင်ႉၼႆ။ ပေႃးႁဝ်းမႃးႁိူၼ်း ႁဝ်းသမ်ႉဝူၼ်ႉထိုင်မၼ်းၼႃႇ။ ၼႆႉပဵၼ်ႁွင်ႉဝႃႈ မႄႈလဵၵ်းထၢတ်ႈၼႃႇ ထၢတ်ႈၸၼ်။ ပေႃးႁိုင်မႃး ၼၢင်းယိင်းၵေႃႉၼၼ်ႉၵေႃႈ မႃးပဵၼ်မေးႁဝ်းၼႃႇ။ ႁဝ်းၵေႃႈလႆႈယူႇၸွမ်းၵၼ် ပဵၼ်လုၵ်ႈၵေႃႉပေႃႈၵေႃႉမႄႈ ၵူၺ်းၵႃႈယူႇၸွမ်းၵၼ်ယဝ်ႉ မီးတၢင်းၵျေႃႇၸႂ်သိူဝ်းၸႂ်။ ဢၼ်မိူဝ်ႈၼၼ်ႉႁဝ်းဝူၼ်ႉ မိူဝ်ႈလဵဝ်ၼႆႉ ႁဝ်းသမ်ႉမၼ်းပဵၼ်တႄႉဢႃႈ။ မၼ်းၵေႃႈမႃးႁုင်ၶဝ်ႈလဵင်ႉႁဝ်း မႃးႁုင်ၽၵ်းလဵင်ႉႁဝ်း မႃးလွႆးၶူဝ်းပၼ်ႁဝ်း မႃးၸွႆႈၼႃႈၵၢၼ်တၢင်းငၢၼ်းႁဝ်းၼႃႇ မႃးမီးလုၵ်ႈပၼ်ႁဝ်း လုမ်းလႃးလုၵ်ႈပၼ်ႁဝ်း ပဵၼ်မႄႈ ပိူၼ်ႈႁွင်ႉဝႃႈမႄႈႁိူၼ်း။ ဢၼ်ၼႆႉမၼ်းထၢတ်ႈ မၼ်းပဵၼ်ထၢတ်ႈၸၼ် ဢၼ်ႁဝ်းဝူၼ်ႉၼၼ်ႉၼႃႇ။ မိူဝ်ႈႁဝ်းပႆႇလႆႈ ႁဝ်းဝူၼ်ႉ ႁဝ်းၵေႃႈလႆႈမႃးတႄႉ။ ပေႃးႁဝ်းၶႂ်ႈမီးငိုၼ်း ႁဝ်းၵေႃႈဝူၼ်ႉၸိူင်ႉၼႆ။ ပေႃးႁဝ်းၶႂ်ႈမီးတၢင်းႁူႉ ႁဝ်းၵေႃႈဝူၼ်ႉၸိူင်ႉၼႆ။ ပေႃးႁဝ်းၶႂ်ႈမီး ဢၼ်ႁဝ်းၶႂ်ႈမီးၼၼ်ႉ ႁဝ်းဝူၼ်ႉၸိူင်ႉၼႆ။ ပေႃးႁဝ်းၶႂ်ႈလႆႈ ဢၼ်ႁဝ်းၶႂ်ႈလႆႈၼၼ်ႉ ႁဝ်းဝူၼ်ႉၸိူင်ႉၼႆ။ တေႁဵတ်းႁိုဝ်ႁႂ်ႈလႆႈမႃး၊ တေႁဵတ်းႁိုဝ်ႁႂ်ႈမီးမႃး၊ တေႁဵတ်းႁိုဝ်ႁႂ်ႈႁူႉမႃး၊ တေႁဵတ်းႁိုဝ်ႁႂ်ႈမေႃမႃးၼႃႇ။ ႁဝ်းဝူၼ်ႉဝႆႉဢွၼ်တၢင်းၼႃႇ၊ ႁဝ်းဝူၼ်ႉႁႃလၢႆးမၼ်းၼႃႇ။ မိူဝ်ႈႁဝ်းဝူၼ်ႉႁႃလၢႆးမၼ်း ပဵၼ်ထၢတ်ႈဢၼ်ၼၼ်ႉၼႃႇ ပဵၼ်ထၢတ်ႈ။ မၢၼ်ႈၼႆႉ ပိူၼ်ႈႁွင်ႉဝႃႈ ထၢတ်ႈယႂ်ႇ ထၢတ်ႈသိၼ်ႇ ငႃႉပယိၼ်ႇ ၼႆဝႃႈ မၢၼ်ႈဝႃႈ ထၢတ်ႈယႂ်ႇ ထၢတ်ႈသိၼ်ႇ ငႃႉပယိၼ်ႇ၊ ထၢတ်ႈယႂ်ႇ ထၢတ်ႈသိၼ်ႇ ငႃႉပယိၼ်ႇ။ ပေႃႉထၢတ်ႈ ၸၼ်ထၢတ်ႈ ၵဝ်ပဵၼ်ၶုၼ်ႁေႃၶမ်း၊ ၵဝ်ပဵၼ်ၶုၼ်ႁေႃၶမ်း ပေႃႉထၢတ်ႈ ၸၼ်ထၢတ်ႈ ၼႃႇ။ ပေႃးတၢင်းထႆးၵေႃႈ ပိူၼ်ႈႁွင်ႉဝႃႈ แรงดึงดูด กฎแห่งความสำเร็จ กฎแห่งความสำเร็จ แรงดึงดูด ႁႅင်းၸၼ် ႁႅင်းလုတ်ႇ ပဵၼ်ပၵ်းပိူင် ပုၼ်ႈတႃႇဢွင်ႇမၢၼ်။ ၼႃႈၵၢၼ်တေဢွင်ႇမၢၼ် လူဝ်ႇလႆႈမီးထၢတ်ႈၸႂ် ႁႅင်းၸၼ် ႁႅင်းလုတ်ႇ ၼေႃႈ။ ၵႂၢမ်းတႆးၵေႃႈမီးယူႇၼႃႇ။ ဢၼ်ႁဝ်းလုတ်ႇ ႁႄႉလႆႈမႃးၼႆႉ ၼႆႉၵႂၢမ်းတႆးလူးၼႆႉ ၵႂၢမ်းထႆးတင်းၵႂၢမ်းတႆး ၵႂၢမ်းထႆးၼႆႉ ၶေႃႈလဵဝ်ၵၼ်လီလီၼႆႉ။ แรงดึงดูด แรง ၵေႃႈႁႅင်း ดูด ၵေႃႈလုတ်ႇၵႄႈလူး။ တႆးႁဝ်းၼႆႉလုတ်ႇ ဢဝ်လွတ်ႇမႃးလုတ်ႇဢႄႈၼႃႇ။ ပေႃးလွတ်ႇ ဢဝ်လွတ်ႇမႃးလုတ်ႇၼမ်ႉၼႆႉ ပေႃးလုတ်ႇၼႂ်းၼမ်ႉၼႆႉ ၶဝ်ႈၼႂ်းၶေႃးႁဝ်းၼႃႇ။ ၼႆႉၼႃႇ ၵႂၢမ်းတႆးၵႄႈၼႆႉ ၵႂၢမ်းတႆးတင်းၵႂၢမ်းထႆးၼႆႉ ၶေႃႈလဵဝ်ၵၼ်ၼႃႇ။ ထႆးၵေႃႈဝႃႈ แรงดึงดูด ပေႃးၵေႃႈဝႃႈ တႆးၵေႃႈဝႃႈ ႁႅင်းလုတ်ႇ ႁႅင်းၸၼ် ၼႃႇ။ ဢၼ်ၼႃႇ ၶေႃႈလဵဝ်ၵၼ်တႄႉၼႃႇ။ ႁဝ်းလူဝ်ႇမီးၸိူင်ႉၼၼ်ၼေႃႈ ၼႂ်းၸႂ်ႁဝ်းၼႆႉ ႁဝ်းလူဝ်ႇလဵင်ႉ ထၢတ်ႈၸႂ် ႁႅင်းၸႂ် ၼမ်ႉၸႂ် တၢင်းယၢမ်ႈဢၼ်လီ တၢင်းဝူၼ်ႉဢၼ်လီ တၢင်းၶတ်းၸႂ်ဢၼ်လီ။ ပေႃးႁဝ်းဝူၼ်ႉၸိူင်ႉၼႆ ႁဵတ်းၸိူင်ႉၼႆ လၢတ်ႈၸိူင်ႉၼႆ ဝူၼ်ႉၸိူင်ႉၼႆ ၶတ်းၸႂ်ၸိူင်ႉၼႆ ႁဝ်းတေပဵၼ်ၵူၼ်းဢွင်ႇမၢၼ်လႆႈၵူႈၵေႃႉ။ ၶႃႈၵိၼ်ၼမ်ႉၼဵင်ႈၶႃႈ ၼမ်ႉၼဵင်ႈၼႆႉ ၶႃႈ တီႈၶႃႈၵိၼ်ၼႆႉ ၶႃႈယၢမ်ႈၶူဝ်းသၼႃးလၢႆပွၵ်ႈဢႃႈ။ ၼမ်ႉၼဵင်ႈဢၼ်ၶႃႈၵိၼ်ၼႆႉ ပဵၼ်ၼမ်ႉၼဵင်ႈ ပဵၼ်ၼမ်ႉၼဵင်ႈ ပိူၼ်ႈႁဵတ်းလၢႆမိူင်းၶႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းမႃးမိူင်းၶႄႇပုၼ်ႉ၊ တႄႇတေႃႈလဵဝ်ၼႆႉ ႁဵတ်းၼမ်ၼႃႇ ၼႂ်းၵမ်ႇၽႃႇၼႆႉ။ ပိူၼ်ႈဝႃႈ ပေႃးၵိၼ်ၼမ်ႉၼဵင်ႈ ဢၼ်မဵဝ်းဢၼ်ၶႃႈၵိၼ်ၼႆႉ ပဵၼ်ဢီႈယႃၼႃႇ ပဵၼ်ဢီႈယႃ ပဵၼ်ဢီႈယႃလီၼႃႇ ပဵၼ်ဢီႈယႃလီၼမ်။ ၼႂ်းတူဝ်ၵူၼ်းႁဝ်းၼႆႉ မီးတူဝ်ဢၼ်ႁဵတ်းႁႂ်ႈတူဝ်ၶိင်းႁဝ်းၵႅၼ်ႇၶႅင်ၼႆႉ လႄႈ သမ်ႉမီးတူဝ်ဢၼ်ႁဵတ်းႁႂ်ႈပဵၼ်ယေႃးၵႃႇ ၸိူဝ်ႉမႅင်းယေႃးၵႃႇ လႄႈ သမ်ႉထႅင်ႈမဵဝ်း သမ်ႉႁဵတ်းႁႂ်ႈၵူၼ်းႁဝ်းယူႇလီၵိၼ်ဝၢၼ် မီးႁႅင်း။ မၼ်းမီးသွင်ၸိူဝ်ႉသွင်မဵဝ်း မႅင်းၼႂ်းတူဝ်ၼႆႉ။ ၵမ်းၼႆႉ ပေႃးႁဝ်းၵိၼ်ၼမ်ႉၼဵင်ႈဢၼ်ၼႆႉၼႆႉ မႅင်းဢၼ်တေပဵၼ်ယေႃးၵႃႇၼၼ်ႉ တၢႆၵႂႃႇ၊ လႄႈၵေႃႈ မႅင်းဢၼ်ႁဵတ်းႁႂ်ႈၵူၼ်းႁဝ်းယူႇလီၼႆႉ မၼ်းၼမ်မႃး ၽႄႈမႃးႁႂ်ႈၼႆၶႃႈ။ တႄႇဝႃႈ ပိူၼ်ႈသိုဝ်ႉၵိၼ်ၼႃႇ ၼဵင်ႈဢၼ်ၼႆႉ ပိူၼ်ႈႁွင်ႉဝႃႈ ၶွမ်ႇပူႇသႃႇၼႃႇ ၵႂၢမ်းပိူၼ်ႈဝႃႈၼၼ်ၼႃႇ ၶွမ်ႇပူႇသႃႇၼႃႇ။ ဢမ်ႇၸႂ်ႈၵမ်ႇပူးၶျႃးၵူၺ်း၊ ၵမ်ႇပူးၶျႃး မိူင်းၶမဵၼ်ၼႆႉ ဢမ်ႇၸႂ်ႈ။ ၸိုဝ်ႈၼဵင်ႈဢၼ်ၼႆႉ ၶွမ်ႇပူႇသႃႇ ပဵၼ်ၵႂၢမ်းၽႂ်ဢမ်ႇႁူႉ။ ၶွမ်ႇၼႆႉတႄႉ ပူႇၼႆႉၵေႃႈ ၵႂၢမ်းၽႂ်ဢမ်ႇႁူႉ၊ တႄႇဝႃႈ သႃႇၼႆႉတႄႉ ပဵၼ်ၵႂၢမ်းထႆးၼႆႉ၊ သႃႇၼႆႉ ပဵၼ်ၼဵင်ႈၼႆႉၼႃႇ။ ပေႃးလၢတ်ႈၵႂၢမ်းတႆးၼႆႉ ဝႃႈႁိုဝ်ၼႆၼႆႉ ၼဵင်ႈဢၼ်ပိူၼ်ႈ ဢဝ်ၼဵင်ႈဢၼ်ပိူၼ်ႈၽုၵ်ႇတီႈမိူင်းၶႄႇၼႆႉ ပဵၼ်ၼဵင်ႈဢၼ်လီလီဢႃႈ။ တီႈမိူင်းတႆးၵေႃႈၽုၵ်ႇဢႃႈ၊ တီႈမိူင်းတႆးၼႆႉ တီႈပၢင်လူင်ၼႆႉ ၽုၵ်ႇၼမ်ၼႃႇဝႃႈ၊ ပိူၼ်ႈႁွင်ႉဝႃႈ ၼဵင်ႈၵူဝ်းၵၢင်ႉၼႆဝႃႈ၊ ၼဵင်ႈၵူဝ်းၵၢင်ႉ။ ၼဵင်ႈၼႆႉ မႃးတၢင်းမိူင်းၶႄႇၶႃႈ လီၼႃႇ၊ ပေႃးၵိၼ်ၼႆႉ မၼ်းႁွမ်ႁဵဝ်ႈ ၼမ်ႉၶဵဝ်ၸိုဝ်ႈငိဝ်းၶႃႈၼႃႇ။ ၶဝ်ဢဝ်ယွတ်ႈၼဵင်ႈဢၼ်ၼုမ်ႇၼုမ်ႇၼႆႉႁဵဝ်ႈၵေႃႈ မႃးၶိုဝ်ႇၼႃႇ၊ ပေႃးၶိုဝ်ႇၼမ်ႉလႆႈယဝ်ႉၼႆ သမ်ႉၶိုၼ်း ဢၼ်ဢဝ်မၢၵ်ႇမႆႉၼႆႉသႂ်ႇၶႃႈ။ ဢဝ်မၢၵ်ႇမႆႉၼႆႉ မၢၵ်ႇမႆႉမၼ်းမီးၸိူဝ်ႉၶႃႈ၊ ဢဝ်မၢၵ်ႇမႆႉၼႆႉပဵၼ်ႁူဝ်ၸိူဝ်ႉ သမ်ႉပိၵ်ႉၽႃဝႆႉ 1 လိူၼ်ၶႃႈ၊ 31 ဝၼ်း။ ပေႃးတဵမ် 31 ဝၼ်းၼႃႇ ၼႆသမ်ႉမႃးၵွင်ဢဝ်ယိူဝ်ႇပႅတ်ႈႁေ မႃးထွင်ဢဝ်၊ ၵႂၢမ်းတႆးဝႃႈ ထွင်ပႅတ်ႈယိူဝ်ႇမၼ်းႁေ ၵိုတ်းဝႆႉၼမ်ႉၼဵင်ႈၼၼ်ႉၼႃႇ။ ၵိၼ် 1 ဝၼ်း ၶိုင်ႈၵွၵ်းၼႆႉ ၵိၼ် 1 ဝၼ်းၶိုင်ႈၵွၵ်းၵၼ်ၼႆႉ။ မိူဝ်ႈၵူႈပွၵ်ႈ ၶႃႈၵိၼ်ၵႃႇၽီႇ၊ ၵႃႇၽီႇၼႆႉ ၶႃႈၵိၼ်ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ။ ပေႃးၵိၼ်ၼမ်ႉၼဵင်ႈၼႆႉလႄႈ ၵႃႇၽီႇၼႆႉ ဢမ်ႇထၢမ်ႁႃၶႃႈ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ ၵိၼ်ၵႃႇၽီႇ ငဝ်ၼွၼ်းၶႃႈ၊ ၶႃႈငဝ်ၼွၼ်း၊ ၶႃႈတႃၼွၼ်းယႂ်ႇၼႃႇၶႃႈၼႆႉ၊ တႃၼွၼ်းယႂ်ႇ တႃၼွၼ်းၶႃႈၼႆႉယႂ်ႇၼႃႇ။ ပေႃးၶႃႈဝၢင်းႁူဝ်ၼႆႉ လပ်းၼႃႇ၊ ပေႃးဢမ်ႇထိုင်ၶိင်ႇၼႆႉ ဢမ်ႇတိုၼ်ႇၼႃႇ၊ တႃၼွၼ်းလီၼႃႇ။ ၶႃႈႁဝ်းၵိၼ်ၵႃႇၽီႇ ၵၢင်ၼႂ်ၵွၵ်း ၵၢင်ၶမ်ႈၵွၵ်းၶႃႈ၊ ၵႃႇၽီႇလမ်ၼႆႉၼႃႇ။ ပေႃးပဵၼ်ၵႃႇၽီႇ ဢၼ်ပိူၼ်ႈႁဵတ်းၶၢႆၼၼ်ႉတႄႉ ဢေႃႈ 1 ဝၼ်းလၢႆသွင် ၶႃႈၵိၼ်ၵူႈပွၵ်ႈ။ ၵမ်းၼႆႉ ၶႃႈၵေႃႈတူၺ်းၼႂ်းယူႇထုပ်ႉ ၶႃႈတူၺ်းႁၼ်ဢၼ်ၼႆႉ ၶႃႈၵေႃႈသိုဝ်ႉမႃးၵိၼ်။ မိူဝ်ႈလဵဝ်ၼႆႉ ၵႃႇၽီႇၼႆႉ ၶႃႈဢမ်ႇၵိၼ်ယဝ်ႉၼႃႇ၊ ၵႃႇၽီႇဢမ်ႇၵိၼ်ယဝ်ႉ၊ ၵိၼ်ဢၼ်ၼႆႉၵူၺ်းၶႃႈ။ ၵႃႇၽီႇၼႆႉ ပေႃးဢမ်ႇၶႂ်ႈၼွၼ်းၵေႃႈ ဢမ်ႇၵိၼ်ၼႃႇ၊ ပေႃးၶႂ်ႈၼွၼ်းၵေႃႈၵိၼ်။ တႄႇဝႃႈ မၼ်းဢမ်ႇၶႂ်ႈၼွၼ်းၼေႃႈ၊ တင်းဝၼ်းတင်းဝၼ်း မၼ်းဢမ်ႇၶႂ်ႈၼွၼ်းၼေႃႈ။ ၼႆႉပဵၼ်ၼမ်ႉၼဵင်ႈ ၵွမ်ႇပူႇသႃႇၼႃႇၶႃႈ။ ပေႃးၽႂ်ၶႂ်ႈသိုဝ်ႉၵိၼ်ၵေႃႈ သိုဝ်ႉၵိၼ်လႆႈၶႃႈၼေႃႈ။ ပေႃးၽႂ်ဢမ်ႇႁူႉတီႈသိုဝ်ႉၵေႃႈ မႃးသင်ႇၶႃႈၼႃႇ၊ မႃးသိုဝ်ႉတီႈၶႃႈ။ ပဵၼ်ၼမ်ႉၼဵင်ႈ ၵိၼ်ယဝ်ႉပဵၼ်ဢီႈယႃလီ ဝီႇတႃႇမိၼ်ႇ ၶႅင်ႁႅင်း မီးဢဵၼ်မီးႁႅင်း ယူႇလီၵိၼ်ဝၢၼ် တူဝ်ၸႂ် တူဝ်ၵျေႃႇၸႂ်ၵျေႃႇၼႃႇ ၶႅမ်ႉၼႃႇ။ မၼ်းမိူၼ်ၼင်ႇ ယႃႈလၢင်ႉလွတ်ႇလိူတ်ႈ ယႃႈလၢင်ႉလွတ်ႇလိူတ်ႈ ဢၼ်ၶႃႈႁဝ်းတၢင်ႇလၢတ်ႈဝႃႈၼၼ်ႉ ယႃႈလၢင်ႉလွတ်ႇလိူတ်ႈၼႆႉ မၼ်းတေမီးၶိင်ၼႃႇ၊ မီးၶိင်ႁေ မီးၼမ်ႉမၢၵ်ႇၽႃႈႁေ မီးၼမ်ႉၽိုင်ႈႁေ ၼႃႇ။ ဢဝ်ၶိင်ၼႆႉၵေႃႈ ၶိင်ၼႆႉ တမ် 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 ၼႃႇ၊ မၢၵ်ႇၽႃႈၼႆႉၵေႃႈ သွႆးပႃးပိူၵ်ႇ ပႃးမဵတ်ႉ ပႃးသင်ၵူႈမဵဝ်း ၶိုၼ်းၼွၵ်ႈ ၼွၵ်ႈသႂ်ႇၼႂ်းၶိင်ၼၼ်ႉ ၼွၵ်ႈသႂ်ႇ ၼွၵ်ႈသႂ်ႇ ဢဝ်ၼမ်ႉၽိုင်ႈသႂ်ႇ ဢဝ်ၼမ်ႉၽိုင်ႈသႂ်ႇၵေႃႈ ဢဝ်မႆႉၼႆႉၼွၵ်းၼႃႇ ဢဝ်သၢၵ်ႇတမ်ၼမ်ႉၽိတ်ႉ တီႈပဵၼ်မႆႉၼၼ်ႉ ၼွၵ်း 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 ပေႃးၶဝ်ႈၵၼ်ယဝ်ႉၼႆ ပိူၼ်ႈဢဝ်သေႃႇတႃႇၼႆႉ သေႃႇတႃႇၼမ်ႉၼႆႉ မႃးထွၵ်ႇသႂ်ႇ ႁေၵေႃႈၵိၼ် လၢင်ႉလွတ်ႇလိူတ်ႈၼႃႇ လၢင်ႉလွတ်ႇလိူတ်ႈ ဢၼ်ပိူၼ်ႈဝႃႈ လၢင်ႉလွတ်ႇလိူတ်ႈ ၵူႈသဵၼ်ႈသဵၼ်ႈၼၼ်ႉၼႃႇ။ ပေႃးဝႃႈ ၼႂ်းသဵၼ်ႈလိူတ်ႈႁဝ်း ၶႆမၼ်းၼမ်ၼႆ ႁဝ်းၵေႃႈ လၢင်ႉလွတ်ႇလိူတ်ႈ ဢၼ်ၼႆႉၼႃႇ။ ၵူၺ်းၵႃႈ ဢၼ်ၶႃႈၵိၼ်ၼႆႉသမ်ႉ ဢၼ်ၼႆႉ ၼမ်ႉၼဵင်ႈ ဢၼ်ၼႆႉ မၼ်းပဵၼ်ဢၼ်လၢင်ႉလွတ်ႇလိူတ်ႈၵမ်းလဵဝ်ၼႃႇ။ ပေႃးၶႂ်ႈသႂ်ႇၼႆၵေႃႈ ၵေႃႈဢဝ်မႃးၶိင်ၼႆႉ ၶိင်ၼႆႉ မႃးလၢင်ႉၶႅမ်ႉၶႅမ်ႉ ႁႂ်ႈၵေႃႈ ၵႃႈၼႆႉၼႆႉ တမ် တမ် တမ်လႅဝ်လႅဝ် ယဝ်ႉၵေႃႈ ၶိုၼ်းဢဝ်မၢၵ်ႇၽႃႈၼႆႉမႃး လၢႆလၢႆလုၵ်ႈ မႃးသွႆး သွႆး သွႆး သွႆးသေ ၵေႃႈသႂ်ႇတင်းၶိင်။ ပေႃးသႂ်ႇၵေႃႈ ဢဝ်သၢၵ်ႇၼမ်ႉၽိတ်ႉၼႆႉ တီႈပဵၼ်မႆႉၼႃႇ ယႃႇပေဢဝ်လဵၵ်းၼႃႇ။ ပေႃးလဵၵ်းၼႆႉ မၼ်းပဵၼ်ႁဵတ်းၵႄႈ လဵၵ်းၼႆႉ မၼ်းပဵၼ်ၽေးၼႃႇ။ ပေႃးလဵၵ်းၼႆႉ ဢမ်ႇလႆႈ လူလႆႈပဵၼ်မႆႉ။ ဢဝ်မႆႉၼႆႉမႃးၼိုတ်ႈ ၼိုတ်ႈ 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 တင်းမၢၵ်ႇၽႃႈ တင်းၶိင်ၼၼ်ႉ ႁမ်ႉၼမ်ႉၽိုင်ႈၼႆႉ သႂ်ႇၵွၵ်း ၵွၵ်း ပေႃးယႂ်ႇ ၼိုတ်ႈတိၵ်းတိၵ်း ၼိုတ်ႈတိၵ်းတိၵ်း။ ပေႃးၼိုတ်ႈတိၵ်းတိၵ်းယဝ်ႉၼႆ ၶိုၼ်းဢဝ်ၼမ်ႉၼဵင်ႈ ဢၼ်ၶႃႈသိုဝ်ႉၼႆႉ ထွၵ်ႇသႂ်ႇၼႃႇ ထွၵ်ႇသႂ်ႇၶိုင်ႈၶူတ်ႇ။ ပေႃးထွၵ်ႇသႂ်ႇၼႆ ၵိၼ်မိူၼ်ၶႃႈၵိၼ်ၼႆႉလႄႈ ၵိၼ်ၵမ်းဢိတ်း ၵမ်းဢိတ်း ပဵၼ်ဢီႈယႃ လၢင်ႉလွတ်ႇလိူတ်ႈၼႃႇ။ ၵူၼ်းပီး ၵူၼ်းပုမ်ထူဝ်ႉ ပေႃးႁိုင်မႃး ႁၢႆဝႅပ်ႇဢႃႉၼႃႇ ႁၢႆဝႅပ်ႇဢႃႉ။ မၢင်ၵေႃႉၼႆႉ ၵူၼ်းၸၢႆးၼႆႉ ပုမ်ထူဝ်ႉၼႃႇ ပေႃးၵိၼ်ၸိူင်ႉၼႆၵေႃႈ ႁၢႆဝႅပ်ႇဢႃႉ။ မၼ်း ၶႆမၼ်းႁၢႆၼႃႇၼေႃႈ။ ပေႃးၶႆမၼ်းမီးၵေႃႈ ပုမ်ထူဝ်ႉဢႃႉ။ ယဝ်ႉၵေႃႈ ၵူၼ်းၸၢႆးၵူႈၵေႃႉ ဢၼ်လီႁူႉဝႆႉၼႆႉ ၵူၼ်းၸၢႆးၵူႈၵေႃႉ လီႁူႉဝႆႉ မဵဝ်းဝႃႈ သၢႆဢႅဝ်ၼႆႉ ယႃႇပေႁိုတ်ႉႁတ်ႉၼႃႇ။ ပေႃးလႆႈယိၼ်းလုင်းသြႃႇလၢတ်ႈယဝ်ႉၵေႃႈ ႁႂ်ႈပွႆႇလူမ်လူမ် ၵူႈၵေႃႉ သၢႆဢႅဝ်ၼႆႉ။ ၵူၼ်းၸၢႆးဢၼ်ႁိုတ်ႉသၢႆဢႅဝ်ႁတ်ႉၼႆႉ ပေႃးႁိုင်မႃးၼႆႉ ပဵၼ်ယေႃးၵႃႇႁူဝ်ၸႂ်ၶႃႈ။ မၢၼ်ႈဝႃႈ ၼလူင်းယေႃးၵႃႇ ဢၼ်ဝႃႈၼၼ်ႉၼႃႇ။ ၼိုင်ႈ ပဵၼ်ယေႃးၵႃႇႁူဝ်ၸႂ်၊ သွင် ႁႅင်းၵႃႇမ တႃႇတေၼွၼ်းၸွမ်းၵူၼ်းယိင်းၼႆႉ ႁၢႆပႅတ်ႈၶႃႈ။ ပေႃးဝႃႈ ၵူၼ်းဢၼ်ပုမ်ထူဝ်ႉထူဝ်ႉၼၼ်ႉၼႃႇ ၵူၼ်းၸိူဝ်းၼႆႉၼႆႉ ပေႃးႁိုင်မႃး ၸၢင်ႈပဵၼ်လႆႈ ၼိုင်ႈ ယေႃးၵႃႇႁူဝ်ၸႂ်၊ သွင် ႁႅင်းၵႃႇမႁၢႆ ပဵၼ်လႆႈသွင်မဵဝ်းၶႃႈ ၵူၼ်းပုမ်ထူဝ်ႉၼႆႉ။ ပေႃးဢမ်ႇၶႂ်ႈပဵၼ်ပုမ်ထူဝ်ႉၼႆႉ သၢႆဢႅဝ်ၼႆႉ ယႃႇပေႁိုတ်ႉႁတ်ႉ၊ သၢႆဢႅဝ်ၼႆႉ ယႃႇပေႁိုတ်ႉႁတ်ႉ၊ ယႃႇပေႁတ်ႉ ယႃႇပေႁတ်ႉႁိုတ်ႉၼႃႇ ပွႆႇလူမ်လူမ်ၼႃႇ။ တီႈမိူင်းၵဝ်းလီၼႆႉတႄႉ တီႈမိူင်း ၸႂ်ႈဝႃႈ ၵဝ်းလီ ပိူၼ်ႈႁွင်ႉၵဝ်းလီ ဢမ်ႇၸႂ်ႈ ပိူၼ်ႈႁွင်ႉၵူဝ်းရီးယႃးၼႃႇ မိူင်းႁဝ်း။ တီႈမိူင်းၵူဝ်းရီးယႃးၼႆႉ ပိူၼ်ႈဢဝ်ၵူၼ်ပွတ်း တီႈမီးႁူဝ်ၼင်ယိုတ်ႈ မၼ်းၶႅင်ၼႃႇ ႁူဝ်ၼင်ယိုတ်ႈၼႆႉၼႃႇ ပိူၼ်ႈဢဝ်မႃးသႂ်ႇၶႃႈ။ ပိူၼ်ႈဢဝ်မႃးသႂ်ႇၼႆႉ မၼ်းမိူၼ်ၸိူင်ႉႁဝ်းၼုင်ႈၵူၼ်ပွတ်းၼႆႉၵူၺ်း မၼ်းႁိုတ်ႉၶႃႈ။ ယဝ်ႉၵေႃႈ ၶဝ်သႂ်ႇၸိူင်ႉၼႆ ၵူၼ်းၸၢႆးၼႆႉၼႃႇ။ ယဝ်ႉၵေႃႈ ၶဝ်သႂ်ႇသိူဝ်ႈၶုမ်း၊ သိူဝ်ႈၶုမ်းၶဝ်ၼႆႉ သၢႆဢႅဝ်ၼႆႉ မီးတၢင်းၼွၵ်ႈၼႃႇၶႃႈ။ မၼ်းပဵၼ်ပုင်ႇၸၢမ်ႇၵူၺ်း၊ မၼ်းဢမ်ႇတိူဝ်းၼိူဝ်ႉသေဢိတ်းဢႃႈ သၢႆဢႅဝ်ၶဝ်ၼၼ်ႉ။ ၶႃႈၵေႃႈလႆႈႁူႉမႃးတီႈၼၼ်ႈဝႃႈ ႁဵတ်းသင်လႄႈ သၢႆဢႅဝ်ပိူၼ်ႈပၼ်ၸပ်းၼိူဝ်ႉလႃႇ။ ၶဝ်ဝႃႈ ၵူၼ်းၼႂ်းလုမ်ႈၾႃႉၼႆႉ ဢမ်ႇဝႃႈမိူင်းလႂ် ၵူၼ်းသထေးဝႃႈ ၵူၼ်းဢၼ်ပိူၼ်ႈမေႃၶဝ်လုမ်းလႃးၼႆႉ ပိူၼ်ႈပဵၼ်ၸိူင်ႉၼႆ ပိူၼ်ႈပၼ်ႁိုတ်ႉၼႃႇ ပိူၼ်ႈပၼ်ႁိုတ်ႉ။ ပေႃးႁဝ်းႁိုတ်ႉၼႅၼ်ႈတလွတ်ႇၼႆႉ ပေႃးႁဝ်းႁိုတ်ႉၼႅၼ်ႈဝႆႉတႃႇသေႇၼႃႇ ပေႃးပီယၢဝ်းၶၢဝ်းႁိုင်ၼႆႉ ပုမ်ႁဝ်းၼႆႉၵေႃႈ မၼ်းယႂ်ႇၶိုၼ်ႈ ယႂ်ႇၶိုၼ်ႈ ႁႅဝ်ၵေႃႈယွၼ်ႇလူင်းၼႃႇ ပဵၼ်ပုမ်ယွၼ်ႇ။ ၵွပ်ႈပိူဝ်ႈဝႃႈ ႁဝ်းႁိုတ်ႉဝႆႉႁႅင်းၼႃႇ ၼႃႇ။ ပေႃးပဵၼ်ပုမ်ယွၼ်ႇၼႃႇၼႆႉ ပေႃးပုမ်ႁဝ်းၼႆႉယွၼ်ႇဢဝ်ၼႆႉ ယေႃးၵႃႇသမ်ႉတေပဵၼ်မႃးသွင်မဵဝ်းၼႃႇ။ ၼိုင်ႈ ပဵၼ်ယေႃးၵႃႇႁူဝ်ၸႂ် ၵွပ်ႈပိူဝ်ႈဝႃႈ လိူတ်ႈဢၼ် သဵၼ်ႈလိူတ်ႈဢၼ်တီႈလူင်းတီႈၶႃ လူင်းတီႈတိၼ် လူင်းတီႈၶႃ ႁႂ်ႈၶိုၼ်ႈမႃး မႃးႁွတ်ႈတီႈဢႅဝ်ၼႆႉ မႃးၺႃးသၢႆဢႅဝ်ၼႆႉ ႁိုတ်ႉတၢႆပႅတ်ႈႁႂ်ႈၼႆႉ ႁိုတ်ႉတၢႆပႅတ်ႈဢႃႈ။ ပေႃးႁိုတ်ႉတၢႆၼႆ သဵၼ်ႈလိူတ်ႈဢၼ်တေၶိုၼ်ႈလဵင်ႉႁူဝ်ၸႂ်ၼႆႉ မၼ်းဢမ်ႇၶိုၼ်ႈလႆႈဢႃႈ။ ပေႃးသဵၼ်ႈလိူတ်ႈဢၼ်ၶိုၼ်ႈလဵင်ႉႁူဝ်ၸႂ်ဢမ်ႇလႆႈဢဝ်ၼႆၵေႃႈ ႁူဝ်ၸႂ်ၵေႃႈပဵၼ်ယေႃးၵႃႇ ယဝ်ႉၵေႃႈ ႁႅင်းၵႃႇမၵေႃႈႁၢႆပႅတ်ႈႁႂ်ႈၼႆႉ ႁႅင်းၵႃႇမႁၢႆ ဢမ်ႇၼွၼ်းၸွမ်းၵူၼ်းယိင်းလႆႈဢႃႈ ပေႃးႁႅင်းၵႃႇမႁၢႆဢႃႈ။ ပေႃးၽႂ်ဢမ်ႇၶႂ်ႈပဵၼ်သွင်မဵဝ်းၼႆၵေႃႈ ၵူၼ်းၸၢႆးၵူႈၵေႃႉတွင်းဝႆႉ ယႃႇပေႁိုတ်ႉႁတ်ႉ ႁိုတ်ႉ ပွႆႇလူမ်လူမ် ၼႃႇ ပွႆႇလူမ်လူမ် ပွႆႇလူမ်လူမ် ႁႂ်ႈမၼ်းပဵၼ်ပုင်ႇၸၢမ်ႇၵူၺ်း သၢႆဢႅဝ်ၼႆႉ ပဵၼ်ပုင်ႇၸၢမ်ႇၵူၺ်း ၼႃႇ။ ပေႃးပဵၼ်ၼုင်ႈၵူၼ်တႆးၵေႃႈ ၼႃႇ ပေႃးပဵၼ်ၼုင်ႈၵူၼ်တႆးၵေႃႈ ပေႃးသႂ်ႇသၢႆဢႅဝ်လူမ်လူမ်ၵေႃႈ ႁဝ်းၵေႃႈလႃႉႁူဝ်ၵူၼ်ႁဝ်းလူင်းၶိုၼ်း ၸိူင်ႉၼႆ မၼ်းမၼ်ႈလီၼႃႇဝႃႈ။ ႁူဝ်ၵူၼ်ႁဝ်းၼႆႉ ၶိုၼ်းလႃႉလူင်းဢႃႈ။ ၵူၼ်တႆးၼႆႉ ဢၼ်ပိူၼ်ႈႁဵတ်းတေႃႈလဵဝ်ၼႆႉ မၼ်းလူဝ်ႇသလၢတ်ႇသွၼ်ၼႃႇ ၼႃႇ လူဝ်ႇသလၢတ်ႇသွၼ်။ ၵူၼ်တႆးၼႆႉ ပေႃးဢဝ်ၼႂ်းပိူင်ဝႃႈၼႆ ၶႃႈၼႆႉ ၶႃႈၸၢင်ႈယဵပ်ႉဢဝ်ႁင်းၵူၺ်း တႃႇၶႃႈၼုင်ႈၼႆႉ ၵူၼ်တႆး ၵူၼ်တႆးၶႃႈၼုင်ႈၼႆႉ တိၼ်မီး 2 ၶိုပ်ႈၶႃႈ။ တိၼ်မီး 2 ၶိုပ်ႈဢႃႈ တင်းၽၢႆႇ ၼိုင်ႈၽၢႆႇၼႆႉမီး 2 ၶိုပ်ႈ။ ပေႃးၶႃႈမႃးဝႅတ်ႉႁႂ်ႈၼႆၼႆႉ ႁူဝ်ၵူၼ်ၶႃႈၼႆႉ ပေႃးၵူၼ်ၶႃႈ သွင်ၽိုၼ်ၼႆႉ တေၵႂႃႇလႆႈၵူၼ်ပိူၼ်ႈသၢမ်ၽိုၼ်ၼေႃႈ။ ပေႃးဝႃႈၶႃႈႁဵတ်းယႂ်ႇၼႃႇ ႁဵတ်းပေႃးဝႅတ်ႉႁႂ်ႈၼႆၵေႃႈ မၼ်ႈလီၼႃႇ ၵေႃႈၶိုၼ်းဢဝ်လႃႉလူင်းၼႆႉ မၼ်ႈလီၼႃႇ။ ၼၼ်ႉၼႃႇ ၵူၼ်တႆး ပိူၼ်ႈႁဵတ်းႁႂ်ႈမႅၼ်ႈမဵဝ်း တိၼ်လူဝ်ႇလႆႈမီး 2 ၶိုပ်ႈၼႃႇ တိၼ်လူဝ်ႇမီး 2 ၶိုပ်ႈ တင်းၵႂၢင်ႈၼႃႇ။ ပေႃးၸိူင်ႉၼၼ် ၸင်ႇပဵၼ်ၵူၼ်တႆးဢၼ်ၼုင်ႈလီ။ ပေႃးပဵၼ်ၵူၼ်တႆးဢၼ်ပိူၼ်ႈႁဵတ်းမႃးၶၢႆၼႆႉ မၼ်းၵႅပ်ႈၼႃႇလူး ၼႃႇ မၼ်းၵႅပ်ႈၼႃႇ။ ပေႃးႁဝ်းမႃးဝႅတ်ႉႁႂ်ႈၼႆၼႆႉ မၼ်းႁၢင်ႈလီ မၼ်းႁူမ်ႇၼူၵ်ႉတူႈလႆႈၼႃႇ မၼ်းႁူမ်ႇၼူၵ်ႉတူႈလႆႈ။ ၵူၼ်းတၢင်ႇၵေႃႉႁၼ် တူၺ်းႁၼ်ၼူၵ်ႉတူႈဢႃႈ ၼူၵ်ႉတူႈသမ်ႉ ၼူၵ်ႉတူႈငွမ်းၶႆႇဝႆႉၼႃႇ ၼႃႇ။ ၵွပ်ႈပိူဝ်ႈၼၼ်လႄႈ ၵူၼ်းတႆးဢၼ်ၶဝ်ႁဵတ်းမႃးၼႆႉ လဵၵ်ႉၼႃႇ ၶဝ်ႁဵတ်းၼႆႉ မၼ်းလူဝ်ႇႁဵတ်းယႂ်ႇ တိၼ်လူဝ်ႇပဵၼ် 2 ၶိုပ်ႈဢိူဝ်ႈ။ တိုၼ်းယႂ်ႇ ၵူၼ်းတႆးၼႆႉ ပိူၼ်ႈတိုၼ်းၼုင်ႈၵႂၢင်ႈၵႂၢင်ႈႁႃႉ ၼုင်ႈၵႂၢင်ႈၵႂၢင်ႈၼႃႇ။ ပေႃးဢဝ်ဢၼ်တႄႉတႄႉဝႃႈၼႆႉ တိၼ်လူဝ်ႇပဵၼ် 2 ၶိုပ်ႈ ၵႂၢင်ႈ တိၼ်ၵူၼ်းၵႂၢင်ႈၼႃႇ။ ၵူၼ်းမိူဝ်ႈၵွၼ်ႇၼႆႉ ပိူၼ်ႈၼုင်ႈၵႂၢင်ႈ သိူဝ်ႈၵေႃႈ ပိူၼ်ႈၼုင်ႈၵႂၢင်ႈၼႃႇ။ ၶႅၼ်သိူဝ်ႈၼႆႉသမ်ႉ ၶႅၼ်သိူဝ်ႈၼႆႉသမ်ႉ ပေႃးယွၼ်ႇတူင်ႉၵူင်ႉႁႂ်ႈၵေႃႈလႆႈ ဢဝ်သင်သင်ႁႂ်ႈသႂ်ႇၼႂ်းထူင်ဢိူဝ်ႈ။ တႂ်ႈၶႅၼ်ၼႆႉသမ်ႉ ပေႃးမီးထူင် ဢဝ်သင်သင်သႂ်ႇၶဝ်ႈဝႆႉ သႂ်ႇၶဝ်ႈဝႆႉ သႂ်ႇထူင်လႆႈ။ တႂ်ႈ ၼႂ်းၶႅၼ်သိူဝ်ႈၼႆႉသမ်ႉ ပေႃးမီးထူင်ဝႆႉ လူဝ်ႇသႂ်ႇသင်ၵေႃႈလႆႈၶႃႈၼႆႉ ၼႃႇ မီးထူင်ဝႆႉ တႂ်ႈၶႅၼ်သိူဝ်ႈ။ ၶႅၼ်သိူဝ်ႈၵေႃႈယႂ်ႇ တိၼ်ၵူၼ်းၵေႃႈယႂ်ႇ ၼႃႇ။ ဢၼ်ၼႆႉ မိူဝ်ႈၵွၼ်ႇၼႃႇ ၵမ်းၼႆႉ ပေႃးႁဝ်းမႃးၼုင်ႈၶူဝ်းၼႆႉၵေႃႈ ႁဝ်းၵေႃႈၼုင်ႈလူမ်လူမ်ၼႃႇ။ သၢႆဢႅဝ်ၵေႃႈ ပွႆႇလူမ်လူမ်ၼႃႇ ယႃႇပေႁိုတ်ႉႁႅင်းၼႃႇ။ ဢၼ်ၼႆႉ ပေႃးႁိုတ်ႉႁႅင်းၼႆ ပဵၼ်ယေႃးၵႃႇလႆႈသွင်မဵဝ်းၼႃႇ။ ၵမ်းၼႆႉ ပေႃးၽႂ်ၶႂ်ႈၵိၼ်ၼမ်ႉၼဵင်ႈ ဢၼ်ၶႂ်ႈၵိၼ်ၼႆၵေႃႈ သင်ႇမႃးလႆႈၼႃႇ ၶႃႈတေသင်ႇပၼ်။ ၵိၼ်ၵေႃႈၵိၼ်ငၢႆႈၼႃႇ။ ဢရသႃႇၵေႃႈ ပဵၼ်ၼမ်ႉၼဵင်ႈၼၼ်ႉလႄႈ ပဵၼ်ၼႃႇ ၶဝ်ၵေႃႈႁဵတ်းပဵၼ်ဢီႈယႃမႃးယဝ်ႉ။ ပိူၼ်ႈၵိၼ်ၼႃႇ ၼႃႇ ပိူၼ်ႈၵိၼ်ၼႃႇ ၼႂ်းၵမ်ႇၽႃႇၼႆႉ ပိူၼ်ႈၵိၼ်ၼႃႇ။ မိူဝ်ႈလဵဝ် မိူင်းထႆးၵေႃႈ လိူမ်ႈၵိၼ်မႃးယဝ်ႉၼႃႇ။ မၼ်းပဵၼ်ဢီႈယႃလီ။ မိူဝ်ႈၵႆႈလၢတ်ႈဝႃႈ ၵႂၢမ်းသၢမ်ၶေႃႈ ဢမ်ႇလီလၢတ်ႈၼၼ်ႉၼႃႇ ႁႂ်ႈလႆႈတွင်းၵၼ်ဝႆႉ။ ဢမ်ႇမီး ဢမ်ႇႁူႉ ဢမ်ႇပဵၼ်လႆႈ ဢမ်ႇမေႃ သီႇၶေႃႈၼေႃႈ။ ၵႂၢမ်းသီႇၶေႃႈၼႆႉ ယႃႇပေလၢတ်ႈလႃႈၼႃႇ။ ပေႃးႁဝ်းဢမ်ႇပႆႇမေႃ တေႁဵတ်းႁိုဝ်ႁႂ်ႈမေႃဢေႃႈၼႆ လူဝ်ႇလၢတ်ႈၶေႃႈၼႆႉၵႃႈ။ ပေႃးႁဝ်းဢမ်ႇမီး တေႁဵတ်းႁိုဝ်ႁႂ်ႈမီးဢေႃႈၼႆ လူဝ်ႇလၢတ်ႈၶေႃႈၼႆႉ။ ပေႃးႁဝ်းဢမ်ႇႁူႉ တေႁဵတ်းႁိုဝ်ႁႂ်ႈႁူႉဢေႃႈၼႆ။ ဢၼ်မေႃမႃးၼႆႉ မၼ်းမီးၽႂ်လူးၼႃႇ။ ၵႃႈႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းယင်း မႄႈႁဝ်းသွၼ်လၢတ်ႈၵႂၢမ်းမႃးလူး။ ပေႃႈ မႄႈ ပေႃႈ မႄႈၼႆႉ ၽိုၵ်းလၢတ်ႈတႄႇမိူဝ်ႈၵေႃႈလဵၵ်ႉ။ ပေႃးႁဝ်းမီးၵႃးၼႃႇ ၵႃးၼႆႉ ႁဝ်းၵေႃႈလူဝ်ႇၵႂႃႇသွၼ်ႁေႃႈၼႃႇ၊ ၸႂ်ႉပိူၼ်ႈမႃးသွၼ်ပၼ်ႁဝ်း၊ ႁဝ်းၵေႃႈလူဝ်ႇသွၼ်ၵၼ်လူး တင်ႈပႆမေႃႁေႃႈ။ လွင်ႈလႂ်ၵေႃႈယဝ်ႉ မဵဝ်းလႂ်ၵေႃႈလီ မၼ်းလူဝ်ႇလႆႈသွၼ် တင်ႈပႆမေႃ၊ လူဝ်ႇလႆႈႁဵၼ်းႁူႉ ၸင်ႇၵွႆႈႁူႉ၊ လူဝ်ႇၶတ်းၸႂ် ၸင်ႇၵွႆႈပဵၼ်မႃး၊ လူဝ်ႇႁႃ ၸင်ႇၵွႆႈမီးမႃး ၼႃႇ။ ၶေႃႈၵႂၢမ်းသီႇၶေႃႈ ယႃႇပေ လူဝ်ႇလႅၵ်ႈပဵၼ်ဢၼ်ၵႂၢမ်းလၢတ်ႈၵူၺ်း။ ပေႃးဢမ်ႇႁူႉၼႆ ယႃႇပေဝႃႈ၊ လူဝ်ႇႁႃလၢႆးႁႂ်ႈႁူႉ။ ဢမ်ႇမီး ယႃႇပေဝႃႈ၊ လူဝ်ႇႁႃလၢႆးႁႂ်ႈမီးမႃး။ ဢမ်ႇပဵၼ်လႆႈၼႆ ယႃႇပေဝႃႈ၊ လူဝ်ႇၶိုင်ႁႃလၢႆး ဢၼ်လႂ်ႁႂ်ႈ ပိူၼ်ႈၼင်ႇပဵၼ်လႆႈ ႁဝ်းၵေႃႈပဵၼ်လႆႈၵႃႈ၊ ႁဵတ်းႁႂ်ႈပဵၼ်လႆႈမႃး။ ဢမ်ႇႁူႉ ဢမ်ႇမေႃ ဢမ်ႇမီး ဢမ်ႇပဵၼ်လႆႈ ယႃႇပေဝႃႈလႃးလႃး။ ႁဝ်းလူဝ်ႇႁႃလၢႆး ၼင်ႇႁိုဝ်တေပဵၼ်လႆႈ ၼင်ႇႁိုဝ်တေမီးမႃး ၼင်ႇႁိုဝ်တေႁူႉမႃး ၼင်ႇႁိုဝ်တေမေႃမႃး ႁဝ်းလူဝ်ႇႁႃလၢႆးမၼ်း၊ မၼ်းမီးလၢႆးမၼ်းၶႃႈ ၼႃႇ။ လူဝ်ႇၶတ်းၸႂ်ႁႃ ၶတ်းၸႂ်လဵပ်ႈႁဵၼ်း မၼ်းၵေႃႈတေႁူႉမႃးၶႃႈ။ မင်ႇၵလႃႇပႃႇ သြႃႇၶူးမိူင်းလီ မင်ႇၵလႃႇပႃႇ။ ပိူဝ်ႇၼႆႉ ၸွင်ႇလီၶႃႈ။ 094-857-9157 ဢၼ်ၼႆႉလီယူႇၶႃႈ။ ၵမ်းၼႆႉ တေလၢတ်ႈၼႄ 57 ၼႃႇ။ 57 ၼႆႉ 57 ၼႆႉ လီတီႈလႂ်ၼႆၼႃႇ။ ပေႃးၵူၼ်းၵေႃႉလႂ် ဢမ်ႇလၢတ်ႈၵႂၢမ်း ယူႇၵေႃႉလဵဝ် တင်းဝၼ်းတင်းဝၼ်း၊ ပေႃးပိူၼ်ႈထၢမ်ၵေႃႈတွပ်ႇ၊ ပေႃးပိူၼ်ႈထၢမ်ၵေႃႈ ဢမ်ႇလၢတ်ႈတေႃႇၽႂ်၊ ယူႇၵေႃႉလဵဝ် ဢမ်ႇသူပ်းဢမ်ႇသဵင်ၼႃႇ။ ပေႃးၽႂ်ႁၼ်ၵူၼ်းၸိူဝ်းၼၼ်ႉ ႁႂ်ႈသိုဝ်ႉတူဝ်ၼပ်ႉ 57 ၼႃႇ ၵႂႃႇသႂ်ႇႁဵတ်းမၢႆၽူင်းပၼ်ၼႃႇ။ ပေႃးဝႃႈတူဝ်ၼပ်ႉမီး 57 ပေႃးၼႆတႄႉ ပေႃးပိူၼ်ႈလၢတ်ႈမႃး မၼ်းသူၼ်ၵႂႃႇ၊ ပေႃးပိူၼ်ႈလၢတ်ႈမႃး မၼ်းသူၼ်ၵႂႃႇၼႃႇ၊ ဢမ်ႇၶၢတ်ႇႁေၶေႃႈ ဢမ်ႇတူၵ်းႁေၵမ်း၊ ပဵၼ်ၵူၼ်းလၢတ်ႈၵႂၢမ်း လႅတ်းမႃးၵမ်းလဵဝ်ၶႃႈ 57 ၼႆႉ။ ပေႃးၽႂ်လႂ်ပဵၼ်ၵူၼ်းတီႈၶၢၼ်ႉလၢတ်ႈၵႂၢမ်း၊ ပေႃးၽႂ်ႁၼ်ၵူၼ်းဢၼ်ဢမ်ႇတၵ်ႉသဵင် ႁႂ်ႈသိုဝ်ႉ မၢႆၽူင်း 57 ၵႂႃႇသႂ်ႇပၼ်မၼ်းလႄႈ။ ဢလူဝ်း ထႅင်ႈဢိတ်းၼႆႉ ပဵၼ်ၵူၼ်းလၢတ်ႈလႅတ်းဢုပ်ႇၵႆႉၼႃႇ၊ ပဵၼ်မႃးၵမ်းလဵဝ်ၵေႃႈ တၢင်းလၢတ်ႈၵေႃႈလႅတ်း တၢင်းဢုပ်ႇၵေႃႈၵႆႉမႃးၵမ်းလဵဝ်ၼႃႇ။ ပေႃးပိူၼ်ႈလၢတ်ႈမႃး မၼ်းသူၼ်ၵႂႃႇ၊ ပေႃးပိူၼ်ႈလၢတ်ႈမႃး မၼ်းသူၼ်ၵႂႃႇ၊ ပေႃးပိူၼ်ႈထၢမ်မႃး မၼ်းတွပ်ႇၵႂႃႇ၊ ပေႃးပိူၼ်ႈထၢမ်မႃး မၼ်းတွပ်ႇၵႂႃႇ၊ ပေႃးပိူၼ်ႈထၢမ်မႃး မၼ်းတွပ်ႇၶိုၼ်းၼႃႇ၊ ပဵၼ်ၵူၼ်းတၼ်းၵူၼ်းၵမ်းလဵဝ်ၼႃႇ။ 57 ၼႆႉၼႃႇ။ 081-452-5978 ဢၼ်ၼႆႉမၼ်းလီၶႃႈ ႁႃမႂ်ႇၼႃႇ။ ပေႃးဝႃႈ ဢထိပ်ႉပႄႇ ဢၼ်တီႈလုင်းသြႃႇဝႃႈ ဢမ်ႇလီဝႃႈ 81၊ 81 ၼႆႉ ၺႃးပိူၼ်ႈႁၵ်းလင်၊ ၺႃးပိူၼ်ႈဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်း၊ ၺႃးပိူၼ်ႈတႅင်းတၢင်းလင်ဢႃႉ တႅင်းတၢင်းလင်။ တေႃႇၼႃႈတႄႉ ဢုပ်ႇလီ၊ လပ်ႉလင်တႄႉ ဢမ်ႇသိုဝ်ႈဢမ်ႇယူဝ်းတေႃႇႁဝ်းဢႃႉ။ ၸႂ်ႈၼႃႇ။ ပေႃးၽႂ်ၸႂ်ႉ 81 ပေႃးၽႂ်ၸႂ်ႉ 18 ၺႃးလွင်ႈဢမ်ႇသိုဝ်ႈဢမ်ႇယူဝ်း၊ ၺႃးလွင်ႈပိူၼ်ႈပႅတ်ႉလႅၼ် ၼႆလႃႇ တွင်းဝႆႉၼႃႇ။ 061-365-6584 ဢၼ်ၼႆႉလီယူႇၶႃႈ။ 067-524-289 ဢၼ်ၼႆႉႁႃမႂ်ႇၶႃႈ။ ၵမ်းၼႆႉ ၵူၼ်းၸႂ်ႉ 84 ၵူၼ်းၸႂ်ႉ 48 ၼႆႉ လႆႈသတိမဵဝ်းၼိုင်ႈၼႃႇ။ ၵူၼ်းၸႂ်ႉ 48 84 ၼႆႉသမ်ႉ ယႃႇပေၸႂ်ငၢႆႈပူၼ်ႉၽႅဝ် လွင်ႈဢၼ်ပိူၼ်ႈဝႃႈ ဢမၶၢမ်ႇၼႃႇ ဢမၶၢမ်ႇ ၵႂၢမ်းမၢၼ်ႈဝႃႈ ဢမၶၢမ်ႇ။ ပေႃးဝႃႈ ဢမၶၢမ်ႇပၼ်ႁဝ်းလူးၼႆ ႁဝ်းလႆႈလူင်းလၢႆးမိုဝ်းႁေ ဢမၶၢမ်ႇ ယႃႇပေႁဵတ်းလႃးလႃးၼႃႇ ယႃႇပေႁဵတ်းလႃးလႃး လွင်ႈၼႆႉၼႃႇ။ ၵူၼ်းၸႂ်ႉတူဝ်ၼပ်ႉ 84 48 ၼႆႉ လႆႈသတိလွင်ႈၼႆႉ။ သင်ဝႃႈလႆႈႁဵတ်းမႅၼ်ႈပၼ်ၼႆၸိုင် ၸဝ်ႈၵဝ်ႇတေလႆႈၶၢမ်ႇ လႆႈၶၢမ်ႇယေႃႇပၼ်ပိူၼ်ႈလၢႆလၢႆ လႆႈၶၢမ်ႇၸၢႆႇပၼ်ပိူၼ်ႈလၢႆလၢႆ။ ဝၢႆးမႃး ၵူၼ်းဢၼ်ႁဝ်းၵႂႃႇဢမၶၢမ်ႇၼၼ်ႉ မၼ်းၵေႃႈ လဵၼ်ႈလွၵ်းလဵၼ်ႈလၢႆး လဵၼ်ႈလွၵ်းလဵၼ်ႈလႅၵ်ႈၵႂႃႇပႅတ်ႈ။ ႁဝ်းၵေႃႈသမ်ႉပဵၼ်ၵူၼ်းလူင်းလၢႆးမိုဝ်းဢမၶၢမ်ႇ၊ ႁဝ်းၼႆႉသမ်ႉပဵၼ်ၵူၼ်းလႆႈယေႃႇတႅၼ်းပၼ်ၶဝ် သၢႆႈတႅၼ်းပၼ်ၶဝ် ၵႄႈလိတ်ႈပၼ်ၶဝ်ၵူႈလွင်ႈ။ ပၼ်ႁႃမၼ်း ပႅတ်ႉသၼႃႇမၼ်း တေလႆႈႁပ်ႉၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်ၸႂ်ႉ 84 ၵေႃႈ သတိၼႃႇ၊ ယႃႇပေပဵၼ်ၵူၼ်းၸႂ်ငၢႆႈ၊ ယႃႇပေယုမ်ႇပိူၼ်ႈငၢႆႈ။ ၵႂၢမ်းတႆးၼႆႉ ပိူၼ်ႈဝႃႈ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်းၼႃႇ၊ ယႃႇဝႆႉၸႂ်တၢင်း ယႃႇဝၢင်းၸႂ်ၵူၼ်း။ ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း။ ၵႂၢမ်းတႆးၼႆႉ ပဵၼ်ဝႃႈၸိူင်ႉၼၼ် တွင်းဝႆႉ။ ဢမ်ႇၸွမ်းႁူႉၸႂ်သတ်း ဢမ်ႇလတ်းလႆႈၸႂ်ၵူၼ်း။ ယႃႇပေယုမ်ႇပိူၼ်ႈငၢႆႈၼႃႇ၊ ယႃႇပေယုမ်ႇပိူၼ်ႈငၢႆႈ။ မႂ်ႇသုင်ၶႃႈ၊ မႂ်ႇသုင်ၵၢင်ၼႂ်ၶႃႈ၊ မႂ်ႇသုင်မိူၼ်ၵၼ်ၶႃႈ။ 094-444-462456 ၶႅမ်ႉၵႄႈ။ ၵူၼ်းမီးတူဝ် 4 ၼႆႉ ၵႆႉလၢတ်ႈ ၵႆႉဢုပ်ႇ၊ တၢင်းလၢတ်ႈလီ တၢင်းလၢတ်ႈၶႅမ်ႉ တၢင်းလၢတ်ႈ တၢင်းလၢတ်ႈၼႆႉတႄႉ ယဝ်ႉတီႈၶဝ်ၼၼ်ႉၼႃႇ ၼႃႇ။ ပေႃး ပေႃးၽႂ်ၸႂ်ႉတူဝ်သီႇၼႆႉၼႃႇ တင်ႈလၢတ်ႈ ယဝ်ႉတီႈၶဝ်ဢႃႈ။ ၵူၺ်းၵႃႈ လုင်းသြႃႇ တေလၢတ်ႈၼႄႁႂ်ႈသူၸဝ်ႈၼႃႇ ပေႃးၶႂ်ႈမၢၵ်ႈမီး ယွၼ်ႉပိင်ႇၺႃႇ၊ ပေႃးၶႂ်ႈမၢၵ်ႈမီး ယွၼ်ႉတၢင်းလၢတ်ႈတၢင်းၸႃ၊ ပေႃးၶႂ်ႈမၢၵ်ႈမီး ယွၼ်ႉသူပ်းၵႂၢမ်း သူၸဝ်ႈလူဝ်ႇသိုဝ်ႉ 549၊ 5499 ၼႃႇ၊ 549၊ 5499၊ 6549၊ 65499၊ 63549၊ 635499။ တူဝ်ၼပ်ႉဢၼ်လုင်းသြႃႇလၢတ်ႈၼႆႉ မၼ်းႁဵတ်းႁႂ်ႈတၢင်းလၢတ်ႈတၢင်းၸႃ မဵတ်ႉတႃႇ တၢင်းလၢတ်ႈ တေၵႂႃႇမတ်ႉၸႂ်ၵူၼ်း တေၵႂႃႇမတ်ႉၸႂ်ၵူၼ်းလႆႈ တေၵႂႃႇမတ်ႉၸႂ်ၵူၼ်းလႆႈသေဢမ်ႇၵႃး တေၵႂႃႇသပ်းလႅင်းၼႄလႆႈ ႁႂ်ႈၵူၼ်းၵေႃႉၼၼ်ႉၼႆႉ ပွင်ႇၸႂ်ႁႄလႄႈ ၶဝ်ႈၸႂ်လႅင်းၸႂ် ပွင်ႇၸႂ်လွင်ႈႁဝ်းလၢတ်ႈၼၼ်ႉ။ ပေႃးႁဝ်းလၢတ်ႈၵႂႃႇလႄႈ မၼ်းပွင်ႇၸႂ် ၶဝ်ႈၸႂ်လႅင်းၸႂ်ယဝ်ႉၼႆ ဢၼ်ႁဝ်းၶႂ်ႈႁႂ်ႈမၼ်းႁဵတ်း မၼ်းၵေႃႈႁဵတ်း ႁဵတ်းၸွမ်းၼင်ႇတၢင်းလၢတ်ႈႁဝ်း။ ၼႆႉပဵၼ်တူဝ်ၼပ်ႉ ဢၼ်ၵပ်းၵၢႆႇလူၺ်ႈ လၢတ်ႈၵႂၢမ်းႁႄလႄႈ မၢၵ်ႈမီးယွၼ်ႉတၢင်းလၢတ်ႈၼႃႇ။ 0934822723 ဢၼ်ၼႆႉႁႃမႂ်ႇၶႃႈၼႃႇ။ 0832936239 ဢၼ်ၼႆႉၶႅမ်ႉၵျႃႉ ၶႅမ်ႉၵျႃႉ။ ပေႃးၵူၼ်းႁိူၼ်းလႂ် ပေႃးၵူၼ်းၵေႃႉလႂ်ၼႃႇ ပေႃးဝႃႈႁဝ်းပဵၼ်ၵူၼ်းၸၢႆးယဝ်ႉၼႆ ပေႃးၶႂ်ႈႁႂ်ႈမေးႁဝ်းၼႆႉ ပဵၼ်ၵူၼ်းလီႁၵ်ႉၼႃႇ ပေႃးၽႂ်ၶႂ်ႈႁႂ်ႈမေးႁဝ်းၼႆႉ ပဵၼ်ၵူၼ်းလီႁၵ်ႉ လီႁၵ်ႉဝႃႈ ႁႂ်ႈလီႁၵ်ႉလိူဝ်ၼႆႉထႅင်ႈၼႃႇ လီႁၵ်ႉယူႇယဝ်ႉ ႁႂ်ႈမၼ်းလီႁၵ်ႉလိူဝ်ၼႆႉထႅင်ႈ ႁႂ်ႈသိုဝ်ႉတူဝ်ၼပ်ႉၼႃႇ 3264 ၼႃႇ 3264။ ပေႃးသူၸဝ်ႈၸႂ်ႉတူဝ်ၼပ်ႉၼႆႉ ၵႂႃႇသႂ်ႇပၼ်ၼႂ်းတူဝ်ၼပ်ႉမေးသူပၼ်ၼႆတႄႉ ဢလူဝ်း မေးသူၼႆႉ ပိူၼ်ႈပေႃးၶွႆဢႃႈ မၼ်းတေပဵၼ် လိၼ်ႉၼႆႉပဵၼ်ၶမ်းၼႃႇ တၢင်းလၢတ်ႈတၢင်းၸႃၼႆႉ လၢတ်ႈတေႃႇၵူၼ်းၼႂ်းႁိူၼ်းၵေႃႈမေႃ ၵေႃႈၶႅမ်ႉ၊ လၢတ်ႈတေႃႇၵူၼ်းၼွၵ်ႈႁိူၼ်းၵေႃႈမေႃ လၢတ်ႈတေႃႇၵူၼ်းၼွၵ်ႈႁိူၼ်းၵေႃႈၶႅမ်ႉၼႃႇ။ ပိူၼ်ႈႁွင်ႉဝႃႈ ၵူၼ်းလိၼ်ႉၶမ်းၼႃႇ ၵူၼ်းလိၼ်ႉၶမ်း။ 0634584987 ဢၼ်ၼႆႉလီၶႃႈ။ 0887598243 ၵေႃႈလီယူႇတင်းသွင်ဢၼ်။ ၵူၺ်းၵႃႈ ၵေႃႈလီတင်းသွင်ဢၼ်ၶႃႈ လီတင်းသွင်ဢၼ်။ ဢၼ်တီႈဝႃႈၵူၺ်းၵႃႈ ဢၼ်ဝႃႈမၼ်းၵေႃႈ မိူဝ်ႈတႄႇၸၢင်ႈဝႃႈတေဢဝ် 87 ဝႆႉတၢင်းပၢႆၼႆၵေႃႈ တူၺ်းၵႂႃႇတူၺ်းမႃးၵေႃႈမိူၼ်ၵၼ် မိူၼ်ၶႆႇၵႆႇလႄႈၶႆႇပဵတ်းၼၼ်ႉ ဢၼ်ၵေႃႈဢမ်ႇပိူင်ႈၵၼ် ၵေႃႈလႄႈဢမ်ႇလၢတ်ႈတေႃႇ။ 09791197278 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0969745164 ၼႆႉလီၶႃႈ။ 0634585987 ဢၼ်မိူဝ်ႈၵႆႈၼႆႉ 0612623968 ဢၼ်ၼႆႉႁႃမႂ်ႇၼေႃႈ။ 09429429596 ၼႆႉၵေႃႈလီယူႇၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်မိူၼ်ၵၼ်ၶႃႈၼႃႇ။ တူၺ်းၶိုၼ်းမူတ်းဢႃႈ။ ယဝ်ႉၵေႃႈ လုင်းသြႃႇ တူၺ်းပၼ်မၢႆၽူင်းဢေႃႈ။ ယဝ်ႉၵေႃႈ တေတူၺ်းပၼ်ႁိူၼ်းယေးသူၸဝ်ႈ ႁႂ်ႈသူၸဝ်ႈလႆႈယူႇႁိူၼ်း မႅၼ်ႈမဵဝ်းမၼ်း လႄႈ မႅၼ်ႈၸွမ်းၵျၢမ်းလေႃးၵ။ ႁိူၼ်းႁဝ်းၶႃႈယူႇသဝ်းၼႆႉၼႃႇ ႁိူၼ်းတီႈႁဝ်းယူႇသဝ်းၼႆႉ ႁဝ်းတေမီးၽီပႂ်ႉႁိူၼ်းသီႇမဵဝ်း။ တၢင်းၼႃႈႁိူၼ်း ၼူၵ်ႉႁၢင်ႈသႃႇပႂ်ႉ၊ တၢင်းလင်ႁိူၼ်း တဝ်ႇပႂ်ႉ၊ တၢင်းၶႂႃမိုဝ်း ၼၵႃးၶဵဝ်ပႂ်ႉ၊ တၢင်းသၢႆႉမိုဝ်း သိူဝ်ၽိူၵ်ႇပႂ်ႉ။ ႁိူၼ်းၼႆႉ ႁဵတ်းဝႆႉ တူဝ်ပႂ်ႉ ၸဝ်ႈပႂ်ႉသီႇမဵဝ်းၼႃႇ။ ႁိူၼ်းၼႆႉ မီးၸဝ်ႈပႂ်ႉသီႇမဵဝ်း ၸဝ်ႈပႂ်ႉႁိူၼ်း။ တၢင်းၼႃႈႁိူၼ်း မီးၼူၵ်ႉႁၢင်ႈသႃႇ၊ တၢင်းလင်ႁိူၼ်း မီးတဝ်ႇ၊ ၽၢႆႇၶႂႃမိုဝ်း ပေႃးလုၵ်ႉၼွၵ်ႈႁိူၼ်းၶဝ်ႈၼႃႇ ပေႃးလုၵ်ႉၼွၵ်ႈႁိူၼ်းၶဝ်ႈမႃး ၽၢႆႇၶႂႃမိုဝ်း မီးၼၵႃးၶဵဝ်၊ ၽၢႆႇသၢႆႉမိုဝ်း မီးသိူဝ်ၽိူၵ်ႇၼႃႇ။ ဢၼ်ၼႆႉပဵၼ်ႁိူၼ်းဢၼ်မႅၼ်ႈမဵဝ်း။ ၵမ်းၼႆႉ ႁဝ်းမႃးတူၺ်းထႅင်ႈၼႂ်းႁိူၼ်း ႁႂ်ႈပိုၼ်ႉပဵင်းၵၼ်လီလီ။ ပေႃးယၢင်ႈၶဝ်ႈၽၵ်းတူမႃးၼႆ ၽၵ်းတူလူဝ်ႇလႆႈမီးတိၼ်ၽၵ်းတူ၊ ယဝ်ႉၵေႃႈ ၼႂ်းပိုၼ်ႉႁိူၼ်းပဵင်းၵၼ်လီလီ။ ပေႃးၵႂႃႇၺႃးသွင်ႇၾႆး ႁႂ်ႈပိုၼ်ႉသွင်ႇၾႆးတႅမ်ႇလူင်း၊ ႁမ်ႉၵႂႃႇထႅင်ႈ ပေႃးၵႂႃႇၺႃးထၢင်ၶီႈ ပိုၼ်ႉထၢင်ၶီႈၼၼ်ႉ ႁႂ်ႈတႅမ်ႇလူင်းထႅင်ႈ ပဵၼ်သၢမ်ႁၢၼ်ႉဝႆႉ။ ၸိူင်ႉၼၼ်ၼႆႉ ပဵၼ်ႁိူၼ်းၵူၼ်းမၢၵ်ႈၵူၼ်းမီး လႆႈၶျၢမ်းသႃႇ ႁဵတ်းတေႃႇၵေႃႇထုၵ်ႇ ႁဵတ်းၵၢၼ်မၢၵ်ႈမီးၶိုၼ်ႈ။ ပေႃးၼွၼ်းၼႃႇ ပေႃးၼွၼ်း ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်း ၶဝ်ႈႁိူၼ်းႁဝ်းမႃး ၽၢႆႇၶႂႃမိုဝ်းၼၼ်ႉ တႃႇၵူၼ်းၸၢႆးၼွၼ်း၊ ၽၢႆႇသၢႆႉမိုဝ်းၼၼ်ႉ တႃႇၵူၼ်းယိင်းၼွၼ်းၼႃႇ။ ၼႂ်းတီႈၼွၼ်း လူဝ်ႇလႆႈၵၢင်ၽႃႈၵၢင်ယုင်း၊ ယဝ်ႉၵေႃႈ သိုဝ်ႈဢၼ်ႁဝ်းၼွၼ်းၼႆႉ တိူဝ်းမၼ်းၵေႃႈ ႁႂ်ႈၽဵင်ႇလီၼႃႇ ႁႂ်ႈၽဵင်ႇလီ ယႃႇပေမီးၾႆး။ ပေႃးမီးၾႆးၵေႃႈ တတ်းပႅတ်ႈ ယႃႉပႅတ်ႈၼႆႉ။ ၾႆးၼႆႉ လူဝ်ႇၵႂႃႇဝႆႉတၢင်းၶၢင်ႈ တၢင်းတိၼ်တီႈၼွၼ်း တၢင်းႁူဝ်တီႈၼွၼ်း ယႃႇပေႁႂ်ႈမီးၾႆး။ သိုဝ်ႈတီႈၼွၼ်း ယႃႇပေႁႂ်ႈမီးၾႆး။ ၾႆးၼႆႉ ၵႂႃႇဝႆႉတၢင်းၶၢင်ႈၼႃႇ။ ပေႃးၼွၼ်းၵေႃႈ ႁႂ်ႈၵၢင်ၽႃႈၵၢင်ယုင်းႁႂ်ႈၼွၼ်း။ ၼႆႉၵေႃႈ လွၵ်းလၢႆး ၵျၢမ်းႁိူၼ်းလေႃးၵ။ ပေႃးႁဝ်းမီးၶဵင်ႇၽြႃးၼႃႇ ၽြႃးႁဝ်းၼႆႉ ႁဝ်းလူဝ်ႇဝၢႆႇၼႃႈတၢင်းဢွၵ်ႇ ဢွၵ်ႇတၢင်းၽၵ်းတူၼႃႇ ဝၢႆႇၼႃႈဢွၵ်ႇတၢင်းၽၵ်းတူ။ ႁဵတ်းၸိူင်ႉၼႆၵေႃႈ မႅၼ်ႈမဵဝ်းမၼ်း။ ႁိူၼ်းၽႂ်ႁိူၼ်းမၼ်းၼႃႇ ၵူၼ်းႁိူၼ်းၽႂ်ၵူၼ်းႁိူၼ်းမၼ်း ႁႂ်ႈၵူၼ်းၼႂ်းႁိူၼ်းၼႆႉ ႁၵ်ႉၵၼ် ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ပေႃးဝႃႈ ၼႂ်းႁိူၼ်း ႁိူၼ်းလုင်းသြႃႇၼႆႉ ဝၢႆႇတၢင်းၸၢၼ်းၼၼ်ႉၼႃႇ ႁိူၼ်းလုင်းသြႃႇၼႆႉ ဝၢႆႇတၢင်းၸၢၼ်း။ ပေႃးႁိူၼ်းၼႆႉ မိူၼ်ၸိူင်ႉလုင်းသြႃႇၼႆႉ ပေႃးဝၢႆႇတၢင်းၸၢၼ်း ပေႃးၼႆ ပေႃးၼွၼ်း ဢဝ်ၵေႃႉႁူဝ်ၵႂႃႇတၢင်းဢွၵ်ႇဢႃႈ ၼွၼ်းဢဝ်ၵေႃႉႁူဝ်ၵႂႃႇတၢင်းဢွၵ်ႇ ၼႆႉ မႅၼ်ႈမဵဝ်း။ ယႃႇပေ ႁိူၼ်းႁဝ်းၼႆႉ ဝၢႆႇတၢင်းၸၢၼ်းၼႃႇ ယႃႇပေၼွၼ်းဢဝ်ႁူဝ်ၵႂႃႇတၢင်းၸၢၼ်း၊ ယႃႇပေၼွၼ်းဢဝ်ႁူဝ်ၵႂႃႇတၢင်းႁွင်ႇၼႃႇ။ သွင်တၢင်းၼႆႉ ဢမ်ႇလႆႈလႃးလႃး။ ပေႃးဢဝ်ႁူဝ်ၵႂႃႇတၢင်းႁွင်ႇ ပိူၼ်ႈဝႃႈဢဝ်တိၼ်ဢွၵ်ႇၽၵ်းတူ ဢၼ်ၼႆႉ ဢသၢၵ်ႈပွတ်းၸဵဝ်းတၢႆ။ ပေႃးဢဝ်ႁူဝ်ၵႂႃႇတၢင်းၸၢၼ်း ပိူၼ်ႈဝႃႈဢဝ်ႁူဝ်ဢွၵ်ႇၽၵ်းတူ ဢၼ်ၼႆႉသမ်ႉ ၵူၼ်းၼႂ်းႁိူၼ်းဢမ်ႇႁၵ်ႉၵၼ်၊ ၵူၼ်းၼႂ်းႁိူၼ်းဢမ်ႇထုၵ်ႇၵၼ်၊ ၵူၼ်းၼႂ်းႁိူၼ်းဢမ်ႇမႅၼ်ႈၵၼ်ၼႃႇ ဢမ်ႇၽွမ်ႉၵၼ်လႃးလႃး။ ၼႆႉၵေႃႈ လွၵ်းလၢႆးတၢင်းၼွၼ်းမၼ်းၵေႃႈလႆႈသတိၼႃႇ။ ၼႆႉပဵၼ်တူၺ်းလွင်ႈယူႇလွင်ႈသဝ်းၼႂ်းလေႃးၵ ႁႂ်ႈမၼ်းမႅၼ်ႈမဵဝ်းမၼ်းၼႃႇ ႁႂ်ႈမၼ်းမႅၼ်ႈမဵဝ်းမၼ်း။ သမ်ႉထႅင်ႈ မီး မိူဝ်ႈဝႃးမီး ပီႈၼွင်ႉထူဝ်းမႃးဝႃႈ တေၵႂႃႇယူႇႁိူၼ်းမႂ်ႇ။ ပေႃးသူၸဝ်ႈၵႂႃႇယူႇႁိူၼ်းမႂ်ႇၼႆ ႁႂ်ႈၵႂႃႇဢဝ်ၵိူဝ်ၼႆႉ ပိုၼ်ၸွတ်ႇၸွတ်ႇၸေးၸေးၼႃႇ။ ဢဝ်ၵိူဝ်ၼႆႉၵႂႃႇပိုၼ်ၸွတ်ႇၸွတ်ႇၸေးၸေး။ ပေႃးဢဝ်ၵိူဝ်ၼႆႉ ပိုၼ်ၸွတ်ႇၸွတ်ႇၸေးၸေး ၼႂ်းႁိူၼ်း ႁိမ်းႁိူၼ်းႁဝ်း ၼႂ်းႁိူၼ်း ၼွၵ်ႈႁိူၼ်း ႁိမ်းႁိူၼ်း ဢဝ်ၵိူဝ်ၼႆႉၵႂႃႇပိုၼ်ၸွတ်ႇၸွတ်ႇ ၶႂ်ႈသဵင်ႈၵေႃႈသဵင်ႈ ၵိူဝ်ၼႆႉမၼ်းၵႃႈလူး။ ပေႃးဢဝ်ၵိူဝ်ၵႂႃႇပိုၼ်ႉၼႃႇၼႆ ပေႃးမိူဝ်ႈၽုၵ်ႈ ႁဝ်းၵႂႃႇပတ်းပႅတ်ႈၼႃႇ၊ မိူဝ်ႈၽုၵ်ႈၵႂႃႇပတ်းပႅတ်ႈ ပတ်းပႅတ်ႈသဵင်ႈသဵင်ႈ ပတ်းပႅတ်ႈၽဵဝ်ႈပႅတ်ႈသဵင်ႈသဵင်ႈ။ ပေႃးၵႂႃႇပတ်း ၵႂႃႇႁဵတ်းမူတ်းသႂ်ၼႆ ပေႃးႁဝ်းတေၶဝ်ႈယူႇ ၶိုၼ်းဢဝ်ၵိူဝ်ႁေ သေႃႇတႃႇႁေ မၢၵ်ႇၸၢင်ႈႁေ မၢၵ်ႇၸၢင်ႈၼႆႉ ဢဝ်မၢၵ်ႇၵေႃႈလႆႈ ဢဝ်ယွတ်ႈၵေႃႈလႆႈ သႂ်ႇ ၶိုၼ်းၽႅတ်ႈ ၸွတ်ႇၸွတ်ႇၸေးၸေးၼႃႇ။ ပေႃးၽႅတ်ႈၸိူင်ႉၼၼ်ၵေႃႈ ယူႇလႆႈဢႃႈၼႃႇ၊ ၵႂႃႇယူႇႁိူၼ်းမႂ်ႇတီႈလႂ်ၵေႃႈ ယူႇလႆႈ ယူႇလီၵိၼ်ဝၢၼ် လွတ်ႈၽေး ၵတ်းယဵၼ် ဢႃႇယုယိုၼ်းယၢဝ်းလႆႈၶႃႈ။ ၶႃႈ ၵမ်းၼႆႉၵွၼ်ႇၼႃႇ မိူဝ်ႈၼႆႉ ယိၼ်းႁူမ်ယိၼ်းၸူမ်း ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်ၶႃႈ။ ၶွပ်ႈၶုၼ်းၵူႈၵေႃႉ ၶွပ်ႈၸႂ်ၵူႈၵေႃႉၶႃႈၼေႃႈ။ ၶႃႈ သြႃႇမိူင်းလီ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ်ႇ ၽေးၵၢင်ႉယၢၼ်ႇၵၢင်ႉ ယွၼ်းႁႂ်ႈႁၵ်ႉၵၼ် ယွၼ်းႁႂ်ႈၽွမ်ႉၵၼ် ၼမ်ၼမ်ၸႂ်ၵမ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။